ၼွင်ႉ ၸင်ႇဝႃႈ ၼမ်ႇပၢတ်ႈၼိုင်ႈၼႆႉတႄႉ မၼ်းၶဝ်ပဵၼ်မႄႈၵၢင်ၵႆႇႁူဝ်ႉ၊ ၼမ်ႇပၢတ်ႈသွင် သမ်ႉပဵၼ်မႄႈမူဝ်းႁိူၼ်းၼၼ်ႉ၊ မႄႈၼမ်ႇပၢတ်ႈသၢမ် သမ်ႉၶဝ်ပဵၼ်မႄႈယိင်းမၵ်းၶိူဝ်ၶၼ် ပႂ်ႉဝၢၼ်ႈၵႅၼ်ႇၸၼ်ႇ သုတ်းသၼ်ႇၼိူဝ်ၼႂ်းၸမ် ပႂ်ႉတွင်ထွမ်ႇသေၵမ်း။ ၸင်ႇဝႃႈ မႄႈၼမ်ႇပၢတ်ႈၼိုင်ႈၼႆႉ မႄႈၵၢင်ၵႆႇႁူဝ်ႉ ဝႃႈပဵၼ်ႁိုဝ်လႃႇၸဝ်ႈဝႃႈ ၶိင်ႇပိူၼ်ႈၽုၵ်ႇၵေႃႈဢမ်ႇၽုၵ်ႇ ၶိင်ႇပိူၼ်ႈသွမ်ႈၵေႃႈဢမ်ႇသွမ်ႈ ဢွမ်ႈပွမ်ႈသေၶႃႈ။ ပေႃးထိုင်ၽၵ်းမီႇၽၵ်းၵၢတ်ႇ သူၼ်ႁၢတ်ႇတႃႈၶၢႆး ပိူၼ်ႈပွင်ႇပွၵ်ႈမႃး သမ်ႉဢဝ်ၵၢင်ၵႆႇႁူဝ်ႉ ၶႂ်ႈလႆႈၽၵ်းမီႇမႃးဢိတ်းၼိုင်ႈ ၽၵ်းၵၢတ်ႇမႃးဢိတ်း ၶႂ်ႈလႆႈယူႇတႃႇသီႇလူင်ၼေႃႈ။ မဵဝ်းၼႆႉသေၵေႃႈ မၼ်းပဵၼ်တႆးလႃးလႃး ႁႃးပႅတ်ႈမႃးၵေႃႈ ၵျႃႉတၢင်ႇႁိုင်ဝႃႈ မၼ်းႁိုင်ယဝ်ႉ။ မႄႈယိင်းၼမ်ႇပၢတ်ႈသွင်ၼႆႉ သမ်ႉဝူၺ်ႇၵေႃႈဝူၺ်ႇၼႃႇဝႃႈ ၵူၼ်းသဵင်ႈတီႈၶႃႈၼႆႉ ၶႃႈၸၢမ်ၶႂ်ႈၶပ်ႉၶိုင်ႈၼႃႈ ပိူၵ်ႇမၢၵ်ႇၽိတ်ႉမၢၵ်ႇၶိူဝ် ပေႃးထူမ်ႈၶွင်ႁူဝ် ၽီၽိုၼ်းၽီၽႆး ပေႃးဢမ်ႇယုၵ်ႉတိၼ်ဝႆႉ သမ်ႉတွၵ်ႇၵမ်းလဵဝ် ၵၢၼ်ၽၵ်းယိူဝ်ႈၼင်ၶဵဝ်ၼႆႉ ပေႃးတၼ်းၵႂၢင်ႈၽိုၼ်းဝႃႈ လုၵ်ႈဢွၼ်ႇယဵဝ်ႈသႂ်ႇၽႃႈၵၢင် ၶိုၼ်းၽူင်းယၢမ်းၽႃႈၵွပ်ႇ ႁူဝ်မွၼ်ႁူဝ်ၽူႈၵူၼ်းၸၢႆးဝႃႈ ႁူမ်ႇၼမ်ႉလၢႆးထၢၼ်ႇ ပေႃးၽူင်းၽၢၼ်ၽၢၼ် တွၼ်ႈလွႆးသေပွၵ်ႈသေပၢၼ် လမ်မႆႈၽိတ်းၽိတ်း သမ်ႉလႄႇၸပ်းဝႆႉ ဝႆႉႁိမ်းၽႃႈ ၽိူဝ်ႇထိုင်ၽလင် ပိတ်ႉထႃႇမႁႃႇၶိၼ်ႇ ႁူဝ်မီးလႄႈလႄႈသူ သမ်ႉဝႃႈမီးတႂ်ႈတိၼ်မေး ပေႃးဢမ်ႇယၵ်ႉလွမ်ၸေးမေး သမ်ႉၸွၵ်းၶၢမ်ႈပႃႈဢႅဝ်ႁႃးပႅတ်ႈ ၵမ်းလဵဝ်လူင်။ ၸင်ႇဝႃႈ ၶဝ်ပဵၼ်ၼၢင်းယိင်းဝီႇရိယ မီးၶႃႈၼေႃႈ တၢၼ်ႇၵေႃႈ တႃႇၶဝ်ႈပိူၵ်ႇ ဢမ်ႇတဵမ်ထၢင် သမ်ႉၸူးပိူၼ်ႈတမ်ထူင်ဝႃႈ ပေႃးၵိၼ်ယဝ်ႉၼွၼ်းၽႄႈ ပုမ်ပွင်လႄႈ ၽိတ်းလႄႈၵိူဝ် ၸွၵ်းလဵတ်းၶိုၼ်ႈႁိူၼ်းတႂ်ႈႁိူၼ်းၼိူဝ်မႃး သမ်ႉတွမ်လူၺ်း လုၵ်ႈဢွၼ်ႇဝႃႈ တူၺ်းတူၺ်းလႄႈၵႂႃႇၵၢၼ် ၶိုၼ်ႈႁိူၼ်းၽႂ်ၵဝ်ၵေႃႈ ၽိတ်းၸႂ်လူင်ၼႃႇ။ ၸင်ႇဝႃႈ မႄႈယိင်းမၢၵ်ႇၶိူဝ်ၶၼ်း ပႂ်ႉဝၢၼ်ႈတႅမ်ႈတၢပ်ႈလူႇလၢတ်ႈၶႃႈယဝ်ႉၼေႃႈ ၵႅၼ်ႇၸၢၼ်ႇတွၼ်းၶႂၼ်ၼႃႇၼႃႇ ၵွပ်ႈပိူဝ်ႈၶဝ်ပဵၼ်ပွႆးပုတ်ႉထသၽၢင်ႇ ထမ်ႇမသၽၢင်ႇ သင်ႇၶသၽၢင်ႇ ဢႃႇၼႃႇသၽၢင်ႇ ၸဝ်ႈသၢင်ႇ ၵူမ်ႈမႅၼ်ႈၸပ်းၸႂ် ဢမ်ႇပိူင်လၢတ်ႈလႃႈလႃႈ။ ၸင်ႇဝႃႈ ၵမ်းၼႆႉသမ်ႉ ၵျၢမ်ႇဝႆႉႁေ ပႅတ်ႈႁေ သၢမ်ၵေႃႉၼၼ်ႉ ၵႂႃႇႁႃထႅင်ႈၵႃႈလႂ်ၵေႃႈ ယင်းပႆႇပိူင်ၺႃးဝႃႈ။ ၸင်ႇဝႃႈ ပေႃးၵႂႃႇထၢမ်ထႅင်ႈလိူၼ်ၵမ် ပိူၼ်ႈဝႃႈ ၵမ်မၼ်းတေႃႇတူဝ်ႈဝႃႈ၊ ပေႃးၵႂႃႇထၢမ်လိူၼ်ၸဵင် သမ်ႉဝႃႈ ထဵင်ဢၼ်တေႃႇတူဝ်ႈ၊ ပေႃးဝႃႈလိူၼ်သၢမ် သမ်ႉဝႃႈ ဢမ်ႇလီထၢမ်မေး ဝႃႈၼႆဝႃႈ ပီႈၶမ်းၼုမ်ႇၶၢဝ်ထဝ်ႈ ပႆတၼ်းႁူမ်ႈၵိူင်ႇလုၵ်ႈယိင်း ၽႂ်လင် ၸင်ႇဝႃႈ ပေႃးၵႂႃႇထၢမ်လိူၼ်သီႇ ၽြႃးပႃးၸမ်တေလူင်းမိူင်းယဝ်ႉ လူဝ်ႇလႆႈႁဵတ်းၶဝ်ႈသွမ်းဢၼ်သႂ်သႂ် ၸႂ်လႄႈတၢၼ်းလူႇၼိူဝ်ၵျွင်းဝႃႈ။ ပေႃးလႆႈၵႂႃႇထၢမ်မေးလိူၼ်ႁႃႈၼႆႉၵေႃႈ ႁႂ်ႈငၢမ်းငၢမ်း တၼ်းလႆႈသိုဝ်ႈၽႃႈၽိတ်းၵၼ် ႁဵတ်းၼႆဝႃႈၼေႃႈ ၼၢႆးၵျွင်း။ ၸင်ႇဝႃႈ မိူဝ်ႈလႂ်မိူဝ်ႈလႂ်ၵေႃႈ တိုၵ်ႉယူႇဢၢင်ႈလွမ်မွင်း ဢဝ်ပႆတၼ်းႁူမ်ႈၵိူင်ႇလုၵ်ႈယိင်း ၽႂ်ၼင်ႇၵဝ်ႇ။ ၸင်ႇဝႃႈ ၵမ်းၼႆႉ ၵႂႃႇထၢမ်လိူၼ်ႁႃႈ ၼႆႉၵေႃႈ ႁႂ်ႈငၢမ်းငၢမ်း လႆႈသိုဝ်ႈၽႃႈၽိတ်းၵၼ်ၼင်ႇၵဝ်ႇဝႃႈ ၼၼ်ႉဢူၼ်ႈၼူၼ်းၶႂၢင် ပီႈၼၼ်ႉဢူၼ်ႈၼူၼ်းသႂ် တေၸၢင်ႈႁဵတ်းၼင်ႇႁိုဝ်ႁဝ်း။ ပေႃးၵႂႃႇထၢမ်လိူၼ်ႁူၵ်း သမ်ႉဝႃႈ ၼမ်ႉတႃတူၵ်းဢမ်ႇၶၢတ်ႇ။ ပေႃးၵႂႃႇထၢမ်လိူၼ်ၸဵတ်း သမ်ႉဝႃႈ ႁဵတ်းသင်ဢမ်ႇဢွင်ႇ။ ပေႃးၵႂႃႇထၢမ်လိူၼ်ပႅတ်ႇ ပိူၼ်ႈပေႃးၵႅပ်ႈၼမ်ႉၶဝ်ႈတြႃး လီလႆႈယိပ်းပေႃႈပႆ ထိုင်ၵၼ်ၶဝ်ငွင်းၸွၵ်းလႅင်တႄႉတႄႉတႄႉၼေႃႈ ဝၼ်းၼႆႉၼႃႇ။ ၸင်ႇဝႃႈ ၵမ်းၼႆႉလႄႈ ပဵၼ်ႁိုဝ်ၵႂႃႇယဝ်ႉ လိူၼ်ပႅတ်ႇလႆႈဢေႃႈ ၶႃႈၸင်ႇၵႂႃႇထၢမ်လိူၼ်ၵဝ်ႈ ပိူၼ်ႈသမ်ႉဝႃႈ ၶဝ်ႈဝႃႇမႃး ဢမ်ႇၸႂ်ႈလူင်ၼေႃႈ ၸႂ်ႈ ၼင်ႇၼႆ ၼႆၵေႃႈ မႃးလႄႇထၢမ်ၼႄႇ။ ၸင်ႇဝႃႈ ပူၼ်ႉလိူၼ် 10 ၵေႃႈ သမ်ႉဝႃႈ ၼႂ်းဝႃႇၼင်ႇၵဝ်ႇ ဝႃႈၼွၵ်ႈၶိင်းသၢင်ႇလွႆ ၸဝ်ႈၸေးလေး ၼင်ႇၼႆၵေႃႈ လိူၼ် 10 လူင်းမၢၼ်ႇမၢၼ်ႇ ၼႂ်းဝႃႇမိူင်း ၵႂႃႇၵႂႃႇထၢမ် မေးမၼ်းပိူင်ပုင် ပုတ်ႉထၽႃႇသႃႇ ၵူဝ်ဝတ်ႉဝႆႉႁၢႆႉၼႄႇၼႃႇ။ ၸင်ႇဝႃႈ ပေႃးထိုင်လိူၼ် 11 မႃးၵေႃႈ ဢမဵဝ်းၵူၼ်းႁဝ်းၼႆႉ တႅမ်ႈတၢပ်ႈလူဝ်ႇလႆႈယူႇယၢၵ်ႈသဝ်းလၢႆၼေႃႈ လီလႆႈယိပ်းမၢၵ်ႇၶဵဝ်ႈ လႆႈလူင်းပၢတ်ႇဢဝ်ၶဝ်ၼႂ်းၼႃး။ ပေႃးထိုင်လိူၼ် 12 ၵေႃႈ တေႃႇပဵၼ်ၼၼ်ႉၼင်ႇၵဝ်ႇယဝ်ႉ သမ်ႉလူဝ်ႇလႆႈၸႂ်ႉတၢင်းပေႃႈၸွႆႈဢိၵ်ႇတူဝ် ပေႃႈဝူၼ်ႉၼွၼ်း မၼ်းၵႂႃႇတၢင်ႇဢဝ်ၶဝ်ႈမႃးႁွတ်ႈမႃးထိုင်ၼႆၼေႃႈ။ ၼႂ်းၵႃႈ 12 ရႃႇသီႇၼႆႉတႄႉ ၸင်ႇဝႃႈယၢပ်ႇဝႃႈယၢပ်ႇယဝ်ႉ တႆးၵေႃႉၸၢႆးသွၼ်းပၢင်ႁုင်းတုင်းတွင်း ၶေႃႈၵႂၢမ်းၶဝ် ၵျၢမ်ႇလႆႈၵွႆႈၶပ်ႉၶိုင်ႈလဵၼ်ႈဢႃႈဝႃႈ ၵမ်းၼႆႉ ႁႃးပႃႇၸူးသေ ပႆတၢင်ႇတွၵ်ႇတူၺ်း မၼ်းၵျႃႉတွၼ်းၼႃႇလိူဝ်ဢႃႈ သၢႆၽလင် မႃးလူႇယႃႇတယႃႇၶႄႇ သမ်ႉမႃးၼႆ ၼႆဝႃႈ တွင်းထွမ်ႇတီႈၶမ်းဝၼ်းတႃႉ မႃးလူႇလူႇၵွင်ႈလဝ်းလဵဝ် သီႇသၢၵ်ႈပႅတ်ႇမႄႈၼူၵ်ႉႁႃႈတေႃႇ မၢၵ်ႇမၼ်းႁႂ်ႈၵွပ်ႈတၢင်းၼွၵ်ႈ သၢၵ်ႈမၼ်းယွၵ်ႇတၢင်းၼႂ်းဝႃႈ ၸင်ႇဝႃႈႁႃယၢပ်ႇၼႃႇၼႃႇ တေႃႇယင်းပႆႇပိူင်ၺႃးၼႆႉ ၸၢင်ႈႁဵတ်းႁိုဝ်ၼႆၼႃႇ။ ၵွပ်ႈသင်လႃႇ ၸၢႆးၽလင် မႂ်းၵႅၼ်ႇပီၼႆႉလႄႈ ၵွပ်ႈပိူဝ်ႈသီႇၵေႃႉႁၢမ် သၢမ်ၵေႃႉတဵၵ်း သွင်ၵေႃႉဢဵတ်း ၸွမ်းလင်ၵေႃႉၼိုင်ႈ ႁၼ်သင် လူမ်ႉလုၵ်း လူမ်ႉလုၵ်း ၸၢႆးဢိူၺ်း ၸွင်ႇဝႃႈ မႂ်းလူႇလူႇလႄႈ မိူင်းၸဝ်ႈတူဝ်လီတၼ်း။ ပွင်ႇလဝ်ႈလဵဝ် သီႇသၢၵ်ႈ မိူဝ်ႈၵႆႈ ပေႃးဢမ်ႇႁူႉသင် ၶဝ်ပဵၼ်ဢေႃႇလၼ်ႇ သၼ်ႇၶူၺ်သူၺ်ၼႃး ပၵၢတ်ႇမၢၵ်ႇသၢတ်ႈ ယၢမ်းတွၵ်ႇဝႃႈ ထၢမ်ၽွၵ်ႇႁႅၼ်ငူး ၶၢႆႉသူးသတႅၼ်း ပလႅၼ်မွၵ်ႇပၢၵ်ႇၽိူၵ်ႇ သေတႄႉ ဢမ်ႇၸႂ်ႈၼင်ႇၵဝ်လူင်ၸဝ်ႈဝႃႈ။ ၵွင်ႈလဝ်ႈလဵဝ် ပဵၼ်တူဝ်ႁဝ်း သီႇသၢၵ်ႈ ၵေႃႈၼေႃႈ လူဝ်ႇလႆႈမီး ၸဵတ်ႉတႃႇသီႇပႃး ၸႃႉတွၼ်ႈၼႃႈ မႃးတၢၼ်ႇပီၶမ်ႈဝၼ်းၵႃႈ ၸွင်ႇဝႃႈ သီႇသၢၵ်ႈၼႆႉ ၶဝ်ပဵၼ်ၸဵတ်ႉတႃႇၸဝ်ႈလီပႃး ၽႂ်ၵေႃႈလီလႆႈၸပ်းၽၢင်ၸပ်းတူဝ် ၸဵမ်မၼ်းတႅမ်ႈတႅမ်ႈ မၼ်းသႅင်ၼွင်ႉယိင်း ပႆႇမီးၸဝ်ႈမီးၽူဝ်ၼႆၼႃႇ။ ၸွင်ႇဝႃႈ သၢမ်ၵေႃႉတဵၵ်းၼႆႉ သမ်ႉၶဝ်ပဵၼ်ၵုသူဝ်ႇဝႃႈ မၼ်းယၢပ်ႇၼႃႇၼႃႇတႄႉ ၼင်ႇဝႃႈ မၼ်းၶဝ်ပဵၼ် လေႃးၽ တေႃးသ မေႃးႁ။ ၸွင်ႇဝႃႈ ၼႆႉၵေႃႈ လူဝ်ႇလႆႈပေႇပႅတ်ႈ ဝၢင်းၶျႃႉသေၶွင်ႇသေၶႃႈ ဢဝ်ၵႅၼ်ႇၵွႆၵူၼ်းၼႃႇဝႃႈ။ ၸွင်ႇဝႃႈ ပိူၼ်ႈၸင်ႇဝႃႈ လေႃးၽ တေႃးသ မေႃးႁ သၢမ်ႁူဝ် ၸိူဝ်းၼႆႉ မၼ်းပဵၼ်တၢႆလႃႈလႃႈ။ သွင်ၵေႃႉတဵၵ်းၼႆႉ မၼ်းပဵၼ်ၵုသူဝ်ႇ ဢၵုသူဝ်ႇ ဢၼ်လႂ်ႁႅင်းၵေႃႈ တၵ်းၺႃး။ ပေႃးႁဝ်းၵႆႉလူႇၵႆႉတၢပ်ႈ တႃႇၼ သီႇလ ၽႃႇဝၼႃႇ ၼႂ်းၶမ်ႈဝၼ်းၵႃႈ ပေႃးဢၼ်ၵုသူဝ်ႇ သဝ်ၽႅဝ်မႃးၵေႃႈ တေလႆႈမိူင်းၽီ တေလႆႈၽႅဝ်ဝတ်ႉမိူင်းၽီ။ ပေႃးဢၵုသူဝ်ႇ သဝ်ၽႅဝ်မႃးၵေႃႈ ယၢမ်ႈပေႃးလီလူင်ဢၼ်ၼႆႉၼႃႇ။ ၸင်ႇဝႃႈ ၵေႃႉၼိုင်ႈ ႁၼ်သင် လူမ်းလုၵ်ႉ လူမ်းလုၵ်ႉတႄႉ မဵဝ်းတၼ်ႇႁႃႇယႃႇၵႃႉဝႃႈ လူဝ်ႇၶျႃႉတႄႉ ထဵင်ထဵင် မိူၼ်ၼင်ႇ သင်ႇၶႃႇရိယႃႇ တေႃႇမျၢတ်ႈၶမ်း မၼ်းတေပဵၼ်ၸဝ်ႈထီးလီ ယိပ်းပႃႇတီႇလေႃႇ ဢီႈမၵ်ႉ ထေႃႇၶိုၼ်ႈ ထေႃႇလူင်း ဢၼ်ႁူဝ်မၼ်းသမ်ႉ မီးသင်လႃႇ ၵွင်ႈလဝ်ႈလဵဝ် ပဵၼ်တူဝ်ႁဝ်း ၼင်ႇၵဝ်ႇ သီႇထၢၵ်ႈ ၼႆႉ ၸဵတ်ႉတႃႇသီႇပႃးဝႃႈ။ ပႅတ်ႇမႄႈၼူၵ်ႉသမ်ႉ လီလႆႈယိပ်းသေ သိၼ်ပႅတ်ႇဝႃႈ ႁႃႈတေႃႇဝႃႈ သိၼ်ပႅတ်ႇၵေႃႈ ယႃႇၽႃႈ သိၼ်ႁႃႈ လီလႆႈယိပ်းယူႇ သႃႇသေႇပီ ၶမ်ႈဝၼ်းၵႃႈ မၢၵ်ႇမၼ်းၵွပ်ႇတၢင်းၼွၵ်ႈ ၽၢၵ်ႇမၼ်းယွၵ်ႇတၢင်းၼႂ်းၼၼ်ႉ ၸွင်ႇဢမ်ႇၸႂ်ႈမၢၵ်ႇၼပ်ႉ သၢႆပူႇတီႇလေႃႇ ဢီႈၶိုၼ်ႈဢီႈလွင်ႈ ၶီႈလႄႈၶိုၼ်ႈလႄႈၸၼ်မႃး ၸိူဝ်းၼႆႉ ထွမ်ႇထွမ်ႇၼႃႇ ပႃႇသၢင်ႇပႃႇသၢင်ႇထႃႈ ပေႃးမေႃထွမ်ႇၵေႃႈလႆႈသေႃးတႃႇ ပေႃးမေႃထွမ်ႇၵေႃႈလႆႈတၼ်ႇႁႃႇတႃႇ ၶႂ်ႈၼွၼ်းၶီႈပေႃးလၼ်ႇလူင်။ ၸွင်ႇဝႃႈ ၶမ်ႈဢွၼ်တွၼ်ႈၶိုၼ်းၼႆႉ ဝၢၵ်ႇၸဵမ်ၺႃႇတီႈပီႈၼွင်ႉတႆးၵေႃႈ ပႆႇႁူႉၸၵ်းၵၼ်ၼႃႇ။ ၶိုင်ထၢၼ်ႈပေႃးၸေး ၽူႈဢွၼ်တွၼ်ႈတွႆႇၼႆႉတႄႉ ၸဵမ်ဢၼ်တႆးၵေႃႈ လႆႈၶျႃႉသူႇယၢင်ႇပၼ်ၸေး ၸင်ႇႁႂ်ႈပေႃးလႆႈၵိၼ်လႆႈတၢၼ်း ယၢၼ်သင်ႇၶႃႇတေႃႇဝႆႈၽႃႈၵၢၼ်လိူင်ႈၼႆႉၼေႃႈ။ ၸဵမ်ဢၼ်လုင်းတေႇယႃႉ ၶမ်းၸဝ်ႈပဵၼ်ၸဝ်ႈၵေႃႈဝႃႈ ၸင်ႇၵွႆႈပၢၵ်ႇဝႃႈ ၸၢႆးၽႂ်လင် လႆႈၵၢင်ၽၢတ်ႇၵၼ်ႁိုင် မႂ်းသူးတွင်းမႅင်ႇပၼ်ႁဝ်းၸေးၸေး ငိုၼ်းၵေႃႈၵဝ်မီး ၶမ်းၵေႃႈၵဝ်မီး ဢုၵ်ႉၸႃႇၵေႃႈၵဝ်မီး သမ်ႉလူဝ်ႇလုၵ်ႈၼၢင်းမေး ၵေႃႉယႂ်ႇတႄႉၵေႃႈမီးယဝ်ႉ သေၶျွင်ႈသေၶႃ သမ်ႉလူဝ်ႇၼွႆႉပၢႆဢေႇ မႂ်းသူးတွင်းမႅင်ႇပၼ်လႄႈ ယၢမ်းမိူဝ်ႈၼွၼ်းၵေႃႈ ၸင်ႇလႆႈၼွၼ်းၵျေႃႇၼႂ်းၵႄႈ မႄႈၼွႆႉမႄႈလူင် ဝၼ်းၼႆႉၼႃႇ။ ယႃႇပေလုင်းသၢင်ႇတေယႃႉ ၵူၼ်းတႆးၼႆႉ ၵူၼ်းၼမ်ႉသင်ႇသီႇလူင်ၼေႃႈ ၵူင်ႇဝွင်ႇပႂ်ႉသူပ်းထၢၼ်ႇ ပေႃးၵူင်ႇ ၽႂ်ၵေႃႈယင်းမႃးပိူင်ၵဵၵ်ႈလႃးလႃး တွမ်လိူဝ်သေပီႈၼွင်ႉလၢင်းၶိူဝ်းၼႆႉ မိူဝ်ႈၵႆႈၵဝ်ၶႃႈၵေႃႈ ႁူပ်ႉႁိမ်းလဝ်ႈသၢႆသဵၼ်ႈတၢင်းၵႃး သမ်ႉလိူပ်ႈတႃပိၼ်ႈမၼ်းၶႃႈ ၺႃးပိၼ်ႈတူၵ်းသပဵင်းၵႂႃႇၼႆၵေႃႈ ယင်းၺႃးၵႅၼ်ႇလီတၢၼ်ႇမိူင်းၵၢင်လူင်ၼႃႇ။ ယႃႇႁဵတ်းထႅင်ႈၼႃႇ ပီၼႃႈမိူဝ်ႈၽုၵ်ႈ ဢူဝ်းၵၼ်ၸွမ်းတၢင်းတႄႉ ႁဝ်းတေၸၢမ်းတူၺ်း ၽယွင်ႇဢၸုၼ်ငၢၼ်းၼႆႉ မဵဝ်းၽယွင်ႇတႃႉၶႃလၢႆး ၽယွင်ႇၽႃႉလင်ၼႆႉ မၼ်းၵႅၼ်ႇၼႃႇၼႃႇ ပေႃးၵႂႃႇတႃႇသႂ်ႇတီႈၶဝ်ၵႂၢႆးၵေႃႈ ထၢင်ႇတေမွင်းတူၵၼ်လူင်ၼႃႇ။ တေႃႈဝႃႈ ပေႃးၵႂႃႇတႃႇသႂ်ႇတီႈတႃႇၼမ်ႉတဵင်းမၼ်းၼႆတႄႉ ပေႃးၵၢင်ဝၼ်းၸမ်ၼႆ တူၵ်းမႃးတၵႃႇ ၵူၼ်းၼမ်ၵဝ်ၶိုၼ်ႈမႃးလူင်းဝႃႈ ၽယွင်ႇၼႆႉ ပေႃးၵႂႃႇတႃႇသႂ်ႇတီႈၵၢတ်ႇလၢင်းၶိူဝ်း ပေႃးထိုင်ဝၼ်းၵၢတ်ႇဝၼ်းတုမ်ႉမႃး ပေႃးၼႆတႄႉ ၸဵမ်မၼ်းၵူၼ်းယွမ်လႄႈ ၵူၼ်းတူင်းၵေႃႈ ၶဝ်ႈမႃးဢွၵ်ႇ ၵေႃႈဢွၵ်ႇမႃးၶဝ်ႈၵူၼ်းၼမ်လူင်ၼႃႇ။ ပေႃးလႆႈၸႂ်ၼႆ ဝၼ်းၵၢတ်ႇႁုင်ႈၼမ်ဝႆႉ။ ယၢပ်ႇဢမ်ႇယဝ်ႉ ၵဝ်ဢမ်ႇထုၵ်ႇ၊ ယၢပ်ႇပိူဝ်ႈဢမ်ႇယၢမ်ႈ ဢၢမ်ႇပိူဝ်ႈဢမ်ႇမေႃ၊ ယႂ်ႇတၢၼ်ႇၸၢင်ႉပဵၼ်လၢၼ်၊ ယႂ်ႇတၢၼ်ႇၽၢၼ်ပဵၼ်ပူႇ ယႂ်ႇဢမ်ႇလီ ပီႈဢမ်ႇထုၵ်ႇ ယႂ်ႇပိူဝ်ႈၶဝ်ႈ ထဝ်ႈပိူဝ်ႈၽၵ်း ဢမ်ႇလၵ်ႉသေပွၵ်ႈ ယၢင်ႈႁၢင်ႇၸဵဝ်းထိုင် ၶိုင်ဝႆႈၸဵဝ်းယဝ်ႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႇဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ ၽိတ်ႈမွၵ်ႇလၢတ်ႈထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈႁူပ်ႉလႆႈထူပ်း လႆႈထိုၵ်းလႆႈၺႃး လႆႈၵဵဝ်ႇၸႃး ၸွႆႈၵၼ်သိုပ်ႇသၢၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၵူႈမိူဝ်ႈၵူႈဝၼ်းၼႆလႄႈ ၶႅၼ်းတေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သိုပ်ႇသျႄးပၼ်ၼမ်ၼမ်သေလႄႈ ထွမ်ႇတႄႇငဝ်ႈ တေႃႇထိုင်ပၢႆသေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃႈ ၵူၼ်းႁဝ်းၼႆႉ ႁဵတ်းၵေႃႉၵၼ်ႁိုဝ် ၸွင်ႇတေႁူႉၸႂ်ၵၼ် ၵႂႃႇၼႆႉၵေႃႈ လႆႈၸွမ်းမိူဝ်း မႃးၼႆႉၵေႃႈ လႆႈၸွမ်းၵႂႃႇ ဢဝ်ၵၼ်ဝႃႈ ပႃးၵၼ်ပဵၼ် ၵိုတ်းထၢင်ႇဝႃႈ ဢူၺ်းၵေႃႉလဵဝ်။ ဢေႃႈ ၵူၼ်းႁဝ်းၼႆႉ ပွင်တၢင်းၵႃႈၵၼ် ၸွင်ႇတေႁူႉၸႂ်ၵၼ် သႃႇၼႆႉၵေႃႈ လႆႈၸွမ်းသိုဝ်ႈ သုမ်းၼႆႉၵေႃႈ လႆႈၸွမ်းၶၢမ်ႇ ဢဝ်ၵၼ်ဝႃႈ ပႃးၵၼ်ပဵၼ် ၵိုတ်းထၢင်ႇဝႃႈ ဢူၺ်းၵေႃႉလဵဝ်။ ပေႃးတူၺ်းၼႃႈမၼ်း ယုမ်ႉတေႃႇမႂ်းယဝ်ႉ သမ်ႉပႃးတင်းမိုဝ်း ၵွတ်ႇၶေႃးမႂ်းယဝ်ႉ ၵမ်းၼိုင်ႈမႃး မၼ်းတေၸူၵ်းထွင်ႇ လႅၼ်ႈၵိၼ်မႂ်းယဝ်ႉ။ ၸီႇၼႃႇၼႆၼေႃႈ။ ငိၼ်းပိူၼ်ႈဝႃႈ ၵူၼ်းႁၢင်ႈလီၼႆႉၸႂ်ႁၢႆႉ ၵူၼ်းႁၢင်ႈႁၢႆႉၼႆႉၸႂ်မၼ်းလီၼႃႇ ၼႆယဝ်ႉယူႇ။ သဵင်ဢွၼ်ႇဝၢၼ်ဝၢၼ် ၶူမ်ဝႆႉတၢင်းၼႂ်း မိူင်းၵူၼ်းၼႆႉ ထုၵ်ႇၸီႇၼႃႇယဝ်ႉ။ ဢေႃႈ ၵူၼ်းႁဝ်းၼႆႉ ႁဵတ်းၵေႃႉၵၼ်ႁိုင် ၸွင်ႇတေႁူႉၸႂ်ၵၼ် ၵႂႃႇၼႆၵေႃႈ လႆႈၸွမ်းမိူဝ်း မႃးၼႆၵေႃႈ လႆႈၸွမ်းၵႂႃႇ ဢဝ်ၵၼ်ဝႃႈ ပႃးၵၼ်ပဵၼ် ၵိူဝ်းထၢင်ႇဝႃႈ ဢူၺ်းၵေႃႉလီယဝ်ႉ။ ဢေႃႈ ၵူၼ်းႁဝ်းၼႆႉ ပွင်တၢင်းၵႃႈၵၼ် ၸွင်ႇတေႁူႉၸႂ်ၵၼ် သႃႇၼႆၵေႃႈ လႆႈၸူမ်းၸွမ်း သုမ်းၼႆၵေႃႈ လႆႈၸွမ်းၶၢမ်ႇ ဢဝ်ၵၼ်ဝႃႈ ပႃးၵၼ်ပဵၼ် ၵိူဝ်းထၢင်ႇဝႃႈ ဢူၺ်းၵေႃႉလီယဝ်ႉ။ ပေႃးတူၺ်းၼႃႈမၼ်း ယုမ်ႇတေႃႇမႂ်းယဝ်ႉ၊ သမ်ႉပႃးတင်းမိုဝ်း ၵွတ်ႇၶေႃးမႂ်းယဝ်ႉ။ ၵမ်းၼိုင်ႈမႃး မၼ်းတေၸုၵ်းထွင်ႇ လႅၼ်ႈၵိၼ်မႂ်းယဝ်ႉ။ ဢေႃႈ ၵူၼ်းႁဝ်းၼႆႉ သင်ပေႉမီးၸေႇၼႃႇၼႆၼေႃႈ။ ငိၼ်းပိူၼ်ႈဝႃႈ ၵူၼ်းႁၢင်ႈလီၼႆႉ ၸႂ်ႁၢႆႉ၊ ၵူၼ်းႁၢင်ႈႁၢႆႉၼႆႉ ၸႂ်မၼ်းလီၼႃႇ ၼႆယဝ်ႉယူႇ။ သဵင်ဝၢၼ်ဝၢၼ်ဝၢၼ် ၶူင်ဝႆႉတၢင်းၼႂ်း မိူင်းၵူၼ်းၼႆႉ ထုၵ်ႇၸီႇၼႃႇ ၼႆယဝ်ႉယူႇ။ သဵင်ဝၢၼ်ဝၢၼ်ဝၢၼ် ၶူင်ဝႆႉတၢင်းၼႂ်း မိူင်းၵူၼ်းၼႆႉ ထုၵ်ႇၸီႇၼႃႇယဝ်ႉ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ တီႈငဝ်းၶဝ် ၼႃႇလီႇၶွင်မွင်းယၢမ်း မႅတ်ႈမႃးႁူပ်ႉထူပ်းထိုင်ၺႃး ၼမ်ႉၵႂၢမ်းတႆးပၢၼ်ၵဝ်ႇ ၽူႈၶႅၼ်ႇၽူႈလူင် လႅၼ်ႈတၢင်းတႅမ်ႈတၢင်းႁွင်ႇ ဢမတၶိူဝ်းတႆးႁဝ်းၶႃႈၼေႃႈ။ ၸၢႆးၽႃႉလင် ဝဵင်းပၢင်လူင် ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းပုၵ်ႉတီႈၼိုင်ႈ လွမ်မုၼ်တူၼ်ၸႂ်ပၼ်ၵေႃႈ တင်းၽူႈၶႅၼ်ႇၽူႈလူင် လႅၼ်ႈတၢင်းတႅမ်ႈတၢင်းႁွင်ႇ ဢမတၶိူဝ်းတႆးႁဝ်းၶႃႈ။ ထွမ်ႇယိၼ်းလႆႈ ၵူႈၸၢတ်ႈၵူႈပၢၼ် ၸဵမ်လုၵ်ႈၸဵမ်လၢၼ် ထွမ်ႇယိၼ်းမိူဝ်ႈလႂ်ၵေႃႈ ဢမ်ႇမီးဢိမ်ႇမိူဝ်ႈလီ မိူဝ်ႈလီၸၢၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းၵွတ်ႇၶေႃးၸူၵ်းထူင်ၶႃႈ ပဵၼ်ပုၼ်ႈၽွၼ်းလီၶႃႈ။ ၽႂ်လႆႈထွမ်ႇလႆႈယိၼ်း ႁူပ်ႉထူပ်းထိုင်ၺႃးယဝ်ႉၼႆၵေႃႈ ပၢၼ်ပဵၼ်ၵူၼ်း ႁဝ်းၶႃႈ တေလႆႈႁူႉၸၵ်းၸႅတ်ႈၸေႈ၊ ႁဝ်းၶႃႈ တေလႆႈႁူႉၸၵ်းၶိုင်ပွင်၊ ႁဝ်းၶႃႈ တေလႆႈႁူႉၸၵ်းယူႇၸွမ်း ၵၢပ်ႈၸွမ်းပၢၼ် ၵႂႃႇဝၼ်းတၢင်းမိူဝ်းၼႃႈ ပီႈၼွင်ႉႁဝ်းၶႃႈ။ တႆးၵေႃႉၵေႃႉၼႆႉ တၢၼ်ႇလႆႈပဵၼ်တႆးၵေႃႉသေလီၼႄႇ၊ ၵူၼ်းၵေႃႉၼႆႉ တၢၼ်ႇတေလႆႈယူႇယၢၼ်ၵႆၼႄႇ။ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ဢမ်ႇလႆႈဢထၢင်ႇယႂ်ႇတေႃႇၵၼ် ပီႈလႄႈၼွင်ႉ ၼွင်ႉလႄႈပီႈ လႆႈမၢတ်ႇမႂ် မၢပ်ႇမႂ်ၽိတ်းၵၼ် မေႃးမေးၵၼ် တၢင်ႇတၢင်းၽိတ်းတေႃႇ ပူႇၵႄႇပူႇၵၢင်ႉ လႆႈၶိုၼ်ႈလုမ်းတေႃႇၵၼ် ၵွပ်ႈပိူဝ်ႈငိုၼ်းၶမ်းပိတ်ႉၸေး တၢင်ႇသဵင်ႈၶႃႈ။ တႆးၵေႃႉတႆးသေတီႈလီ ပိူၼ်ႈပႃးၵၼ်ၵႂႃႇၵိၼ်သုရႃႇပီႇယႃႇ ၼမ်ႉမဝ်းသလိၵ်ႈမေႃယႃ ပိူၼ်ႈပႃးၵၼ်ၵႂႃႇၶဝ်ႈပၢင်တေႃႇပၢင်လွင်း ပိူၼ်ႈပႃးၵၼ်တႃႇတီႈတေ ပႃးဢဝ်ၼႃႈႁိူၼ်းတႃယေး ပီႈလႄႈၼွင်ႉ ၼွင်ႉလႄႈပီႈ တႅၵ်ႇယၢႆႈယုင်ႈယၢႆႈတေႃႇၵၼ် ပီႈၼွင်ႉႁဝ်းၶႃႈၼေႃႈ။ တႆးၵေႃႉတႆးသေလီတေႃႇၵၼ် ၼၼ်ႉဝႃႈၼၼ် ပိူၼ်ႈတေပႃးဢဝ်ၵၼ်ၶိုၼ်ႈယႂ်ႇ ဢမ်ႇလႆႈဢထၢင်ႇယႂ်ႇတေႃႇၵၼ် တႆးၵေႃႉတႆးသေ ၽိတ်းပိူင်ႈႁိူင်းၵိူင်းတေႃႇၵၼ် မဵတ်ႉတႃႇ ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇတေႃႇၵၼ် ၸႂ်ၼၼ်ႉ ၼင်ႇႁိုဝ်တေဢမ်ႇလႆႈငိတ်ႈလႆႈမၢပ်ႇလႆႈမႂ်ဢဝ်ၶွင်ၽႂ်လႂ် ၼၼ်ႉပိူၼ်ႈႁွင်ႉဝႃႈ တႆးၵေႃႉသေလီတေႃႇၵၼ်ၶႃႈ။ ၵူၺ်းၼႃႇ တႆးၵေႃႉၵေႃႉလႂ် မႃးၸူဝ်းဢဝ်ႁဝ်းၵႂႃႇလႄႇ ၵၢင်ၶမ်ႈၵၢင်ၶိုၼ်း ဢမ်ႇမီးတၢင်းသိုဝ်ႈယူဝ်းတေႃႇၽူဝ် ဢမ်ႇမီးတၢင်းသိုဝ်ႈယူဝ်းတေႃႇမေး ၼႃႈႁိူၼ်းတႃယေး ဢမ်ႇလူလွမ်လုမ်းလႃး ပႃးၵၼ်ၶဝ်ႈပၢင်တေႃႇပၢင်လွင်း လႄႇမိူၵ်ႈလႄႇလိူင်ႇ လႄႇၸရိူဝ်ႈၸရႃႇ ၵိၼ်ၵႃႈဝႃႈၵႃႈပဵၼ် ႁဵတ်းၵႃႈဝႃႈၵႃႈပဵၼ်။ ဢူဝ်ႈ ၸႃႉၸိူဝ်းၼႆႉ တႆးၵေႃႉဢၼ်ဝႃႈၼၼ်ႉၵေႃႈ ၸႅတ်ႈၸႄးလိူၵ်ႈယွႆႈႁႂ်ႈလီလီၼေႃႈ လုၵ်ႈလၢၼ်ပီႈၼွင်ႉတႆးၶႃႈ။ မိူင်းၶူင်းၵၢင်ၵမ်ႇၽႃႇလေႃးၵႃႉ ၸိူဝ်ႉၶိူဝ်းၽႃႇသႃႇလႂ်ၵေႃႈ မီးတင်းၵူၼ်းလီၵူၼ်းၵျႃႉလႄႈ ၵူၼ်းၵႃႉ ၸိူဝ်းၸႃႉပိူၼ်ႈမႃးၸႂ်ႉဝူတ်ႈၸႂ်ႉၵၢမ်ႇ ၸိူဝ်းၸႃႉပိူၼ်ႈတေမႃးႁဵတ်းဝူတ်ႈၵၢမ်ႇ တၢင်းတီႈဢမ်ႇလီပၢၼ်ပဵၼ်ၵူၼ်း ၵေႃႈမီးတင်းၼမ်ၶႃႈ ၵူႈၸိူဝ်ႉၶိူဝ်းၵူႈၽႃႇသႃႇ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးလွင်ႈတႆးၵေႃႉတႆးသေ ဢၼ်ဝႃႈၼၼ်ႉ တႆးၵေႃႉတႆးသေႁဝ်း လႆႈလီမၢၵ်ႈမီးၼႆၵေႃႈ ယႃႇပေလိုမ်းၶႃႈ။ ႁဝ်းၵေႃႈမီးမုတိတႃႇ တီႈၸႂ်တီႈမၼ်းမူတ်းသႂ် ၸႂ်တီႈမၼ်းၸႅတ်ႈၸႅင်ႈ ၸူမ်းသိူဝ်းၸွမ်း တီႈၶဝ်တီႈၶိုၼ်ႈယႂ်ႇမၢၵ်ႈမီး တီႈတႆးၵေႃႉတႆးသေ မီးၽူဝ်တီႈလီ မေးတီႈလီ လုၵ်ႈလၢင်းတီႈလီၼႆၵေႃႈ ဢဝ်ပဵၼ်တီႈတုတႅၵ်ႈတႅင်ႇၼိူင်း တႃႇတူဝ်ႁဝ်းသေလႄႈ ယႃႇပေလႆႈယႃႉတေႃႇၵဝ်ႇ တေႃႇၼႃႈႁိူၼ်းတႃယေး တေႃႇတႆးၵေႃႉတႆးသေ တႆးၵေႃႉတႆးသေ တၢင်းမၢၵ်ႈမီးပိူၼ်ႈၶိုၼ်ႈယႂ်ႇ ႁဝ်းလႆႈႁူမ်ၸူမ်းၸွမ်း လႆႈၸူမ်းၸွမ်းပိူၼ်ႈၶိုၼ်ႈယႂ်ႇမၢၵ်ႈမီး။ ဢူဝ်ႈ တႆးၵေႃႉတႆးသေတီႈလီ ႁဝ်းၵႂႃႇသိုဝ်ႉၶူဝ်းၵုၼ်ႇပိူၼ်ႈ လႆႈၵမ်ႉလႆႈထွၵ်ႈတေႃႇၵၼ် မွင်ပွၵ်ႈပိူၼ်ႈထႅင်ႈပၼ်ႁဝ်း ႁဝ်းသိုဝ်ႉမၢၵ်ႇဢူဝ်း 2 ႁူၺ်ႇ ဢဝ်ၵႂႃႇ 3 ႁူၺ်ႇလႃႉ ၵႃႈၼႆႉၵူၺ်း ပိူၼ်ႈထႅင်ႈပိူၼ်ႈမႅင်ႇပၼ်ၵူႈပၢတ်ႈပၢတ်ႈ။ ၵူၺ်းၼႃႇဝႃႈ ပေႃးပဵၼ်တႆးၵေႃႉတႆးသေ တီႈဢမ်ႇၸႂ်ႈတႆးၵေႃႉသေလီတေႃႇၵၼ် ဢူဝ်ႈ သွင်သၢမ်ပၢတ်ႈပူၼ်ႉမႃး ပိူၼ်ႈထႅင်ႈပၼ်ၵူႈတႃႇသေႇ သီႇပၢတ်ႈႁႃႈပၢတ်ႈ ထႅင်ႈပၼ်တႃႇသေႇ မႃးပၢတ်ႈတီႈႁူၵ်း ပိူၼ်ႈဢမ်ႇလႆႈထႅင်ႈပၼ် ဢလူဝ်း တႆးၵေႃႉၵေႃႉၼႆႉ ဢၵျၢင်ႉလီၵႅၵ်ႈၼႃႇ ဢမ်ႇထႅင်ႈပၼ်ၼေႃႈ ၵဝ်တေဢမ်ႇမႃးသိုဝ်ႉထႅင်ႈဢေႃႈ။ ၸိူင်ႉၼင်ႇၼၼ် မၼ်းဢမ်ႇၸႂ်ႈတႆးၵေႃႉၵၼ်ၶႃႈ ပီႈၼွင်ႉႁဝ်းၶႃႈ။ တႆးၵေႃႉၵၼ်ဝႃႈၼၼ် တေပႃးၵၼ်ႁႂ်ႈၶိုၼ်ႈယႂ်ႇ မၢၵ်ႈမီးသေလႄႈ လႆႈၶိုၼ်ႈယႂ်ႇယဝ်ႉၵေႃႈ ဢမ်ႇယႃႉဢမ်ႇတဝ်ႈဢမ်ႇၵဝ်းတေႃႇၵၼ် ဢမ်ႇလႆႈသေၵေႉသေၼႄတေႃႇၵၼ်။ ၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇ တႆးၵေႃႉမၼ်း ႁိူဝ်ႈႁိူင်းပိုင်ႈသႂ်သေႁဝ်း ၵေႃႈပဵၼ်ဢၼ်ၸူမ်းသိူဝ်းၸွမ်း။ ၶဝ်တူၵ်းယၢပ်ႇတူၵ်းၵိၼ်း ၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇၶဝ် တူၵ်းတႅမ်ႇယုပ်ႈယွမ်း ၵေႃႈယႃႇပေလိုမ်းၶႃႈ။ ဢၼ်လႂ်ၸွႆႈလႆႈ ၵေႃႈလီၸွႆႈတေႃႇၵၼ်။ ၼၼ်ႉပိူၼ်ႈၸင်ႇၵွႆႈႁွင်ႉဝႃႈ တႆးၵေႃႉလီ တီႈလီတေႃႇၵၼ် ၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ၊ ပဵၼ်ၶေႃႈဢေႃးဝႃႇတ ပူႇႁဝ်းၼၢႆးႁဝ်း သိုဝ်ႉၵိၼ်မူတ်း ၵူတ်ႉၵိၼ်ႁိုင်ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ တႆးၵေႃႉတႆးသေၵေႃႈ မိူၼ်ၼင်ႇၵၼ်ၼႃႇၶႃႈ။ ၵူၼ်းၵေႃႉၼႆႉ လူဝ်ႇယူႇယၢၼ်ၵႆ၊ ၵူၼ်းၵေႃႉၼႆႉ လူဝ်ႇယူႇၼွၵ်ႈႁိူၼ်းပုၼ်ႉ၊ ၵူၼ်းၵေႃႉၼႆႉ လူဝ်ႇယူႇၼွၵ်ႈဝၢၼ်ႈပုၼ်ႉ၊ ၵူၼ်းၵေႃႉၼႆႉ ဢမ်ႇလီဢဝ်ၶဝ်ႈႁိူၼ်းမႃး မၼ်းတေလႆႈမီးလူး ပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈလႆႈဝႃႈ ၵေႃႉလႂ်ၵေႃႈ ၸၵ်းၸူးဢဝ် သေႃႇၵႂႃႇၵူႈဝၢၼ်ႈၵူႈမိူင်း ၵူႈတီႈၵူႈတၢင်း။ ၵူၼ်းဢမ်ႇလီၵေႃႈ ဢဝ်မႃးၵိၼ်ၶဝ်ႈၸွမ်းယူႇၼႂ်းႁိူၼ်း၊ ၵူၼ်းဢမ်ႇလီၵေႃႈ ပႃးၶဝ်ႈႁိူၼ်းၶဝ်ႈယေးမႃး။ မၼ်းပဵၼ်ပုၼ်ႈၽွၼ်းလီၶႃႈ။ ႁဵတ်းၵႂႃႇႁဵတ်းမႃး ၵမ်းၵေႃႈၵိၼ်ၼိူဝ်ႁိူၼ်းၼေႃႈ ၶီႈၼိူဝ်လင်ႁိူၼ်းပုၼ်ႉၼေႃႈ ၼိူဝ်လင်ၶႃးပုၼ်ႉၼေႃႈ ပီႈၼွင်ႉႁဝ်းၶႃႈ။ မၼ်းပဵၼ်ပုၼ်ႈၽွၼ်းလီၶႃႈ။ မွင်ၵေႃႉၵေႃႈ ပဵၼ်သင်လႃႇ ၵွပ်ႈသုရႃႇ ပီႇယႃႇ ၼမ်ႉမဝ်း ၸွင်ႇႁၼ်ၶႃႈ။ ႁဵတ်းၵႂႃႇႁဵတ်းမႃး မႃးၵဝ်းဢဝ်ၼႃႈႁိူၼ်းယုင်ႈယၢႆႈ ၼႃႈၵၢၼ်ယုင်ႈယၢပ်ႇ ၵွပ်ႈၸႃႉၸိူဝ်းၼႆႉတင်းသဵင်ႈ။ တႆးၵေႃႉတႆးၵေႃႉ ပၢၼ်ပဵၼ်ၵူၼ်း ၵိလေႇသႃႇတၼ်ႇႁႃႇ မၼ်းမီးၵူႈၵေႃႉ ဢမ်ႇၼမ်ၵေႃႈဢေႇ ၼၼ်ႉၼေႃႈၼေႃႈ။ ၵႂၢမ်းပုၵ်ႈၼႆႉ ထိုင်လႆႈဝႃႈ ၵွတ်ႇထေႃး ၵွတ်ႇၶေႃးၸူၵ်းထူင် ပဵၼ်ၼင်ႇၼႆ ပီႈၼွင်ႉႁဝ်းၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈ ၵူႈတီႈၵူႈတၢင်းၶႃႈ။ ၵူမ်ႈၵွမ်ႈၼွမ်းဝႆႈ တၢင်းႁူင်းပွႆႇသဵင် တၢင်းဢွမ်လုမ်း တၢင်းၼႃႈဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.5 သုၼ်ႇၼႃႈၾဵတ်ႉပုၵ်ႉ တႆးထႆး 1980 ထွမ်ႇယိၼ်း 10 သျႄး တီႈ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈပႃႈၶႃႈၼေႃႈ။ တၢင်းလႅင်းယူႇထုပ်ႉပႃးၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ပဵၼ်ၶူဝ်းငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးၶႃႈၼေႃႈ။ ယႃႇပေလႆႈဝိၼ်ႇၵွင်ႈလင်ပႅတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ။ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်း မီးတင်းၼမ် ပီႈၼွင်ႉႁဝ်းၶႃႈ။ ၼင်ႇႁိုဝ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးပီႇၸေႇ ဢယေးယႂ်ႇၼၼ်ႉၵေႃႈ လွင်ႈၽႃႇသႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၽႃႇသႃႇတူဝ်တႅမ်ႈ တူဝ်လိၵ်ႈ တူဝ်လၢႆး တူဝ်လူ တူဝ်တူၺ်း တူဝ်ၽတ်း တူဝ်ႁေႃး ၽႃႇသႃႇၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး ၵၼ်ၼမ်ၼမ်သေလႄႈ ထွမ်ႇၵႂၢမ်းတႆး ၽၢၵ်ႇၽင်ဝႆႉၼႂ်း ၼိူဝ်ၼႃႈၼင်လိၼ်မိူင်းတႆး ၽၢၵ်ႇၽင်ဝႆႉၼႂ်းသူဝ်ႇသျႄႇၵေႃႈယဝ်ႉ ဢဝ်ၵႂၢမ်းတႆးႁဝ်း ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၽၢၵ်ႇတွၼ်ႈဝႆႉပၼ်ၵၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းတၼင်းလႃး ဝၼ်းၸၼ် တီႈ 13 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ႁူၵ်းမႂ်ႇ ၶိုၼ်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ၼႂ်းဝၼ်းမိူဝ်ႈၼႆႉ လိူၼ်ႁူၵ်း ၶိူဝ်းတႆးႁဝ်း ပိူၼ်ႈတေႁဵတ်းပွႆးလၢင်ႉၵျွင်း ၵူႈတီႈၵူႈတၢင်းၵၼ်ၶႃႈ။ ယဝ်ႉၵေႃႈ တေမီးပွႆးၼူၽႆး တႃႇတီႈတေၸုတ်ႇၼူၽႆးသေလႄႈ ယွၼ်းၼမ်ႉယွၼ်းၽူၼ် တေႃႇတေဝတႃႇ ၸဝ်ႈၶုၼ်သိၵျႃး တီႈယူႇၼိူဝ်ၵၢင်ႁၢဝ် ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈတေႁႂ်ႈၵွင်ႁႂ်ႈမွင်း ႁႂ်ႈၵႂၢမ်းဢဵၼ်ႁႄတေႃႇၵၼ်ၶႃႈ လႆႈမူၼ်ႈလႆႈပျေႃႇၵၼ် ၼႂ်းလိူၼ်ႁူၵ်း ၵဵဝ်ႇလူၺ်ႈလွင်ႈတၢင်းၵျၢင်ႉလီၵမ်လီ ၶိူဝ်းတႆးႁဝ်းၶႃႈ။ လိူၼ်ႁူၵ်းၼၼ်ႉ တေၵႂႃႇမႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းထိုင်ၺႃး ၼႂ်းဝၼ်းပွၵ်ႉတႃႇႁူး ဝၼ်းပုတ်ႉ တီႈ 22 ဝၼ်းလိူၼ်မူၼ်း ဢမ်ႇဝႃႈလိူၼ်မူၼ်းႁူၺ်ႈလႂ်ၵေႃႈယဝ်ႉ တေဢဝ်လိူၼ်ၸဵင်မူၼ်း ၵမ်မူၼ်း သၢမ်မူၼ်း သီႇမူၼ်း တေႃႇပေႃးထိုင်လိူၼ် 12 မူၼ်း ဢၼ်ဝႃႈၼၼ်ႉ ပေႃးသိုဝ်ႈတၢင်းဝၼ်းပွၵ်ႉတႃႇႁူး ဢရႁၼ်ႇတႃႇၽြႃး ၸိုဝ်ႈဝႃႈ ဢုပၵု ၸဝ်ႈႁဝ်းၵျၢင်ႉလီၵမ်လီ ၶဝ်ႈၵမ်ႇမထၢၼ်း သၢင်ႈပႃႇရမီႇၸဝ်ႈႁဝ်းၶႃႈ ယူႇတီႈသၢႆလိူဝ်ၼမ်ႉပၢင်ႇလၢႆႇလူင်ၼႆလႄႈ ပေႃးထိုင်ၽွင်းယၢမ်း ဝၼ်းလိူၼ်မူၼ်း ႁူပ်ႉထူပ်းထိုင်ၺႃး ဝၼ်းပွၵ်ႉတႃႇႁူးယဝ်ႉ ၸဝ်ႈႁဝ်းၶႃႈ တေၵျႂႃႇမႃး ၼႂ်းမိူင်းၶူင်းၵၢင် ၼႂ်းလေႃးၵ မႃးမဵတ်ႉတႃႇမင်ႇၵလႃႇပၼ် ၽူႈလႆႈၵၢဝ်ႇထိုင် ၼႃႇမၸိုဝ်ႈသဵင် ၸဝ်ႈႁဝ်းၶႃႈ ဢရႁၼ်ႇတႃႇၽြႃး ၸိုဝ်ႈဝႃႈ ဢုပၵုၼၼ်ႉ ၸဝ်ႈႁဝ်းပဵၼ်သၢႆမႁႃႇမဵတ်ႉတႃႇ လွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈ လွင်ႈတၢင်းမၢၵ်ႈတၢင်းမီးၼႆလႄႈ ဢရႁၼ်ႇတႃႇၽြႃးၼႆႉ ႁၢင်ႈၽၢင်ၸဝ်ႈႁဝ်းၶႃႈ ၼင်ႈၶၢႆၶုတ်ႇသေလႄႈ သပိတ်ႈတမ်းယူႇၼိူဝ်တၵ်း ၼႃႈၸဝ်ႈႁဝ်းၶႃႈ ႁႅၼ်တူၺ်းလိူၼ် ႁႅၼ်တူၺ်းလႅတ်ႇ တီႈယူႇၼိူဝ်ၵၢင်ႁၢဝ် မိုဝ်းၽၢႆႇၼိုင်ႈ ၸူၵ်းယူႇၼႂ်းသပိတ်ႈ ၵေႃႈပွင်ႇဝႃႈ ၶိူဝ်းတႆးႁဝ်း ၼပ်ႉယမ်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇၼႆလႄႈ ပေႃးႁဝ်းၶႃႈလႆႈၵၢဝ်ႇတိူင်ႇတုၵ်းယွၼ်း တေႃႇထိုင်ၵုင်ႇၵုၼ်းမုၼ်ငဝ်းၸဝ်ႈႁဝ်းၶႃႈ ႁူပ်ႉထူပ်းထိုင်ၺႃး ၼႂ်းလိူၼ်မူၼ်း တီႈၸဝ်ႈႁဝ်းၶႃႈ ဢရႁၼ်ႇတႃႇၽြႃး ဢုပၵု ၵျႂႃႇလူင်းမႃးယဝ်ႉ ၽူႈၼၼ်ႉၸဝ်ႈၼၼ်ႉ ၵေႃႉၼၼ်ႉၵူၼ်းၼၼ်ႉ တၵ်းတေလႆႈမီးၵိၼ်မီးၸႂ်ႉမီးၸၢမ်း တေႃႇၸူဝ်ႈတေႃႇပၢၼ် မိူၼ်ၼင်ႇသပိတ်ႈၼႄႇ ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇ ၸဝ်ႈသၢင်ႇ ၸဝ်ႈၸၢင်း ႁွပ်ႇသပိတ်ႈဢွၵ်ႇၵျွင်းၵႂႃႇ မီးငိုၼ်းၶမ်း ႁေမၢတ်ႈႁေပျႃး ႁေမူႇႁေပေႉၶႃႈ။ ၵမ်းၵေႃႈ လႆႈတဵမ်သပိတ်ႈ ၶဝ်ႈၵျွင်းမႃး လႆႈၵိၼ်လႆႈသုင်းယဝ်ႉ။ သပိတ်ႈ ဢထိပ်ႉပႄႇ တီႈပွင်ႇၵေႃႈ မိူၼ်ၼင်ႇၼၼ်ၼေႃႈ။ တီႈႁဝ်းလႆႈၼပ်ႉယမ်ၵူဝ်းၵွႆႇ ႁဝ်းတေမီးၵိၼ်မီးၸႂ်ႉတႃႇသေႇ ႁဝ်းဢမ်ႇဢိုပ်းတႃႇ ႁႃတႃႇၵိၼ်တႃႇဢိုပ်းတႃႇၸႃႉ ၸိူဝ်းၼႆႉ ႁဝ်းတေဢမ်ႇလႆႈႁူပ်ႉထူပ်းၺႃး။ ယဝ်ႉၵေႃႈ ပၢႆပေႃးယိူင်းမၢႆ တီႈႁဝ်းၶႂ်ႈၵႂႃႇႁွတ်ႈၵႂႃႇၽႅဝ်ၼၼ်ႉ မၼ်းတၵ်းတေလႆႈၸဵဝ်းၵႂႃႇထိုင်။ ပေႃးၸိူင်ႉၼင်ႇၼၼ် ၼႂ်းပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ ပွၵ်ႉတေႃႇႁူး တေသိုဝ်ႈတၢင်းလိူၼ်မူၼ်း မီးဝၼ်းလဵဝ်ၵူၺ်းၶႃႈ။ မီးဝၼ်းပွၵ်ႉတေႃႇႁူး ဝၼ်းပုတ်ႉ တီႈ 22 ၼႂ်းလိူၼ်ႁူၵ်းမူၼ်း ၵႃႈၼၼ်ႉၵူၺ်းၶႃႈ။ ပဵၼ်ပုၼ်ႈၽွၼ်းလီၼႃႇ ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ၼႂ်းတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း တေလႆႈၽိတ်ႈပၢင်းမႃး ပုၵ်ႈၸေႃႇၵူဝ်းၵွႆႇတႆႈ ၼႂ်းဝၼ်းပွၵ်ႉတေႃႇႁူး ဝၼ်းပုတ်ႉ တီႈ 22 လိူၼ်ႁူၵ်းမူၼ်း တီႈတေထိုင်ဝူင်ႈတၢင်းၼႃႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇပုၵ်ႈၸေႃႇမႃးဝႆႉ မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ။ မိူဝ်ႈၼႆႉ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယၢတ်ႇယႃႇ တႃႇႁဵတ်းႁႅၵ်ႈလႆႈၵေႃႈ မီးယူႇၶႃႈ။ ဢမျၢတ်ႈၼမ်ႉတွၼ်း မီးမွၵ်ႈ 7-80 ပဵၼ်ၼင်ႇၼႆၶႃႈ ဝၼ်းမိူဝ်ႈၼႆႉၼေႃႈ။ ၸိူဝ်းၸႃႉဢမ်ႇလီတေၸႃႉ ႁဵတ်းႁၢင်ႈသၢင်ႈပွင် ဝၼ်းမိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇၸွမ်းသဵၼ်ႈတႃႈသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႈမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင် ဢမ်ႇပႆႇပဵၼ်ပုၼ်ႈၽွၼ်းလီ။ မိူဝ်ႈၼႆႉ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်း ၵွပ်ႈပိူဝ်ႈဝႃႈ တေႁဵတ်းႁႂ်ႈၵူၼ်းတီႈတေၸႃႉ ယုၵ်ႉၶၢႆႉ မၼ်းတေႁဵတ်းႁႂ်ႈလႆႈလူႉႁၢႆတၢႆပႅတ်ႈၵၼ် ပီႈၼွင်ႉႁဝ်းၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႈၵိၼ်ၶဝ်ႈမႂ်ႇ ဢမ်ႇလီတေၸႃႉဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢမ်ႇလီဢဝ်ၶဝ်ႈၼႂ်းယေးၼႂ်းလွင်ႈ တေၸႃႉၵႂႃႇတမ် ငိူင်ႉဝႄႈၶႃႈလွင်ႈၼႆႉ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ဝူဝ်း ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ၵႅတ်းၶူၼ်ႁူဝ် ထၢၵ်ႇၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈ မိူဝ်ႈၼႆႉ ပဵၼ်ဝၼ်းႁွင်ႉပိုၼ်း တေၸႃႉတီႈႁႆႈတီႈသူၼ် ၽဵဝ်ႈႁႆႈၽဵဝ်ႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ်လႆႈလီၼႃႇ။ ၵူၺ်းၼႃႇ ပေႃးတေၽုၵ်ႇသွမ်ႈ ဢဝ်လမ်ႇဢဝ်တူၼ်ႈ လႆႈလီထူၼ်ႈၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်ႇပႃး 16 လႅမ်ႈၶႃႈ မိူဝ်ႈၼႆႉ။ ႁွင်ႉၶႂၼ်ၶႂၼ်ၵေႃႈမႃးယူႇၶႃႈ။ ပဵၼ်ဝၼ်းမႁႃႇသတေႃးၵႃႉ လႆႈၽႃႈၽိုၼ်လၢႆးမႃးၼုင်ႈ တႄႇၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် လႆႈဢေႃႈ သၢႆၶူၼ်ႁူဝ် ၵႅတ်းၼိပ်ႉတိၼ်ၼိပ်ႉမိုဝ်း လႆႈလီၶႃႈ လွင်ႈၸႃႉၸိူဝ်းၼႆႉ။ မိူၼ်ၼင်ႇပီႈၼွင်ႉဝဵင်းၵဵင်းမႆႇ တေလႆႈပႃးၵၼ်ၵႂႃႇပုၵ်ႉၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ် ပေႃးပဵၼ်ၼႂ်းဝဵင်းၵေႃႈ ပုၵ်ႉၸေႃႇလႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်ၶႃႈ။ ဢမ်ႇၼၼ် တေၵႂႃႇၽႂ်မႃးၽႂ် ၵႂႃႇၼႅတ်ႈမႃးၼႅတ်ႈ ၵေႃႈၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၶႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူႇပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈၼေႃႈ။ ယဝ်ႉၵေႃႈ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ လွႆဢိၼ်းထၼူၼ်း ၸွမ်တွင်း သၼ်ပႃႇတွင်း မႄႈဝၢင်း တေမႃးတီႈၼႂ်းဝဵင်းလမ်းပုၼ်းၵေႃႈလႆႈ မႃးၵုမ်ႈၵွမ်ႈၼွမ်းဝႆႈ တေႃႇပႃႇရမီႇၶွင်ၸဝ်ႈမႄႈလမ်းပုၼ်းပႃး ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း ၶဝ်ႈၵႂႃႇပုၵ်ႉၸေႃႇၼႂ်းဝဵင်းၸဝ်ႈမႄႈ ပုၵ်ႉၸေႃႇလႆႈတီႈၼၼ်ႈ။ ဢမ်ႇၼၼ် လွႆဢိၼ်းထၼူၼ်း ၸွမ်တွင်း သၼ်ပႃႇတွင်း မႄႈဝၢင်း တေမႃးပုၵ်ႉၸေႃႇတီႈမႄႈဝၢင်းၵေႃႈလႆႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းလွႆတဝ်ႇတၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈတူင်ႇဝဵင်းၸႄႈဝဵင်းႁွတ်ႇ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈၼႃးၸွၼ်း မႄႈမၢၼ်း မႄႈလႃးၼွႆႉ ပီႈၼွင်ႉတၢင်းမႄႈၸႅမ်ႇ တၢင်းၼိူဝ်လွႆဢိၼ်းထၼူၼ်း ၵႂႃႇတီႈမႄႈၸႅမ်ႇလႆႈၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်းၸႄႈဝဵင်းမႄႈၸႅမ်ႇ ၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈတွင်ႈထၢမ်ၵၼ်ၶဝ်ႈမႃးဝႃႈ တေတႆႈဢဝ်သုၼ်ႇဢဝ်လၢပ်ႈ ဢဝ်ၸုၵ်ႈဢဝ်လၢပ်ႈ တႆႈပိုတ်ႇၽုၺ်ႇၼမ်ႉၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ပိုတ်ႇၽုၺ်ႇၵၢၵ်ႇသေႃး ၽၵ်းတူသဵၼ်ႈတၢင်း တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၼင်ႇႁိုဝ်ၼမ်ႉၵၢမ်ႇ ၵဵဝ်ႇၸတႃႇဝႃႇသၼႃႇႁဝ်းၶႃႈ တေမီးသုၼ်ႇမီးလၢပ်ႈ မီးၸုၵ်ႈမီးလၢပ်ႈ ဝႃႇသၼႃႇႁဝ်းၶႃႈ တေလႆႈႁူပ်ႉထူပ်းထုၵ်ႇၺႃး ငိုၼ်းၶမ်းပီႈၸေးၼမ်လိူင်ႇ တေလႆႈၸၢမ်း တေလႆႈၸႂ်ႉ ၵႃႈလွင်ႈၵိၼ်လွင်ႈၼုင်ႈ လွင်ႈဝႆလွင်ႈၵႂႃႇလွင်ႈပႆ ၼင်ႇႁိုဝ်တေၸေးၸုင်ႇလႆႈယူႇ ၸေႇၸေႇမေးမေး မီးပီႈၸေးၼမ်လိူင်ႇ မိူၼ်ၼင်ႇပိူၼ်ႈလႆႈ ပုၵ်ႉၸေႃႇၽႆးၸပ်းတဵၼ်းတႆႈလႆႈ ဢဝ်လႅမ်ႈၸေးၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ၽႆးၸပ်းတဵၼ်းတႆႈ ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 14 ဝၼ်းၵျႃႇသပတေး ဝၼ်းၽတ်းတီႈ 16 ၵၢင်ၼႂ်လႆႈ ၵၢင်ၶမ်ႈလီ ဢဝ်လႅမ်ႈၸေးၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ပုၵ်ႉၸေႃႇၵူဝ်းၵႆႇတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်း မႄႈလိမ်းမႄႈတႅင်ၶႃႈ ၵႂႃႇပုၵ်ႉၸေႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်း ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ပူၼ်ႉၽႆးၶဵဝ်ၽႆးလႅင်ၵႂႃႇ တေယူႇၽၢႆႇၶႂႃမိုဝ်းၼေႃႈ။ ပေႃးယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်းႁူင်း ပွႆႇသဵင်ၶိုၼ်ႈသုင်သုင်ၼႃႇ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းၸႆးပရႃႇၵၢၼ် မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ် ပီႈၼွင်ႉလွႆဢၢင်ႇၶၢင် ၸႃႉၸိူဝ်းၼႆႉ မႃးပုၵ်ႉၸေႃႇ တီႈၼမ်ႉမေႃႇသၢဝ်းဝႃး တီႈဢၼုသဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼၼ်ႉၶႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ လွင်ႈၼမ်ႉၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ၵူၼ်းတၼင်းလႃႇ ဝၼ်းၸၼ် တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၵၼ် ပိူၼ်ႈလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းထုၵ်ႇၺႃး ၼႂ်းဝၼ်းပွၵ်ႉတႃႇႁူးၵၢင်ဝၼ်း သိုဝ်ႉဝၼ်းပွၵ်ႉတႃႇႁူး ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ယဝ်ႉၵေႃႈ ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းထုၵ်ႇၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်းၶႃႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း တၼင်ႇလႃႇ ဝၼ်းၸၼ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ပီႈၼွင်ႉဝဵင်းၵဵင်းလၢဝ် ပီႈၼွင်ႉပဵင်းလူင် ဝဵင်းႁႅင် ပွင်ႇၸႂ်လီၶႃႈ။ ဢၼ်ၼႆႉ ပိူၼ်ႈႁူပ်ႉထူပ်းထိုၵ်ႇၺႃးၵၼ်မႃး လႆႈ 7 ပီပၢႆယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇပုၵ်ႈၸေႃႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၶႃႈၼေႃႈ။ ပေႃးႁဝ်းၶႃႈလုၵ်ႉၵဵင်းလၢဝ် ၵႂႃႇမႄႈတႅင် ယူႇၽၢႆႇၶႂႃမိုဝ်း၊ လုၵ်ႉမႄႈတႅင် ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်း တီႈဝၢၼ်ႈမႄႈၼႃႉ ၸပ်းတၢင်းလူင် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ ၽိတ်ႈပၢင်းမိူဝ်းဝႆႈပၼ်ၸေႉၸုင်ႇယဝ်ႉၶႃႈၼေႃႈ။ ပၢႆပေႃးၸိူဝ်းၸႃႉလႆႈမၢႆတွင်း ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တီႈဢွၵ်ႇပဵၼ်သွင်ၽႃႇသႃႇ ၼႂ်းၽွင်းယၢမ်းပီၼႆႉၶႃႈၼေႃႈ။ ၵိုတ်းသၢမ်ပပ်ႉၵူၺ်းယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈသႅင်ႇၸိၼ်ႉၸႅင်ႈၸေႉ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ။ ၸိူဝ်းၸႃႉလႆႈမၢႆတွင်းဝႆႉၵေႃႈ ၼႅတ်ႈၵႂႃႇဢဝ်ၶႃႈ ပီႈၼွင်ႉႁဝ်းၶႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၼေႃႈ တႃႇတေတေဝႆႉလူဝႆႉတူၺ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၼိုင်ႈလိူၼ် ဝၼ်းလႂ်ထုၼ်း ဝၼ်းလႂ်ပႅတ်ႉ ဝၼ်းလႂ်မျၢတ်ႈ ဝၼ်းလႂ်မၢၼ် ဝၼ်းလႂ်တေလူင်းၼႃႈၵၢၼ်မႂ်ႇ ဝၼ်းလႂ်တေမီးတၢင်းဢယေးယႂ်ႇ တေႃႇတၢင်းပဵၼ်ယူႇၶွင်ႁဝ်း လူတူၺ်းၽတ်းႁေႃးလႆႈ မီးတင်းလိၵ်ႈတႆးလႄႈလိၵ်ႈထႆး ၼႂ်းပပ်ႉလဵဝ်ၵၼ်ၶႃႈၼေႃႈ။ ပေႃးသဵင်ႈယဝ်ႉၵေႃႈသဵင်ႈၶႃႈ ပီႈၼွင်ႉႁဝ်းၶႃႈ။ တီႈၵျွင်းဝတ်ႉၽြႃးသိင်ၵေႃႈ ၵိုတ်းထိုင် 10 ပပ်ႉယဝ်ႉၶႃႈ။ တီႈပဵင်းလူင် တီႈသႅင်ႇၸိၼ်ႉၸႅင်ႈၸေႉ ၵိုတ်းသၢမ်ပပ်ႉၵႃႈၼၼ်ႉၵူၺ်းၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းၼႂ်းဝဵင်း ဝဵင်းႁႅင် ပီႈၼွင်ႉပၢင်ပေႃႇ ၵွင်းလူမ်း သႅၼ်ႁႆ မႁႃႇထၢတ်ႈ ၸႃႉၸိူဝ်းၼႆႉၼေႃႈ မႃးပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈတီႈ သႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈၵူၺ်းၼႃႇ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တီႈဝဵင်းႁႅင် သဵင်ႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼမ်ႉၵၢမ်ႇၵဵဝ်ႇၸတႃႇၵူၼ်း တၼင်းလႃႇ ဝၼ်းၸၼ် လွင်ႈသီလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆ ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းတၼင်းလႃႇ ဝၼ်းၸၼ် ၶိူဝ်းတႆးႁဝ်းၶႃႈ လႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်သွင်ႇၸႂ်ႉသီလႅင်ၶႃႈ ငိူင်ႉဝႄႈၵၼ် ၵူၼ်းတၼင်းလႃႇ ဝၼ်းၸၼ်ၶႃႈ။ ထူင်ပႅၵ်ႇတိုၵ်းပႅၵ်ႇ ၸႃႉၸိူဝ်းၼႆႉ ၼင်ႇႁိုဝ် ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်သွင်ႇၸႂ်ႉသီၶဵဝ်ၶႃႈ။ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေႇ ၼႂ်းထူင်ၼႂ်းတွင်ႉ တီႈႁွမ်ပွင်ၼမ်လိူင်ႇလႆႈ လႄႉၵၼ်သုင်သွင်ႇၸႂ်ႉသီပိူၵ်ႇမၢၵ်ႇၸွၵ်ႇ သီလိူင်ထဝ်ႈ သီလမ် သီသွမ်ႇၼုမ်ႇ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႉၵၼ်သုင်သွင်ႇၸႂ်ႉသီသွမ်ႇထဝ်ႈ သီၶမ်း သီၶွင်ႇ ၼမ်ႉၵၢမ်ႇၵဵဝ်ႇၸတႃႇၵူၼ်း ဝၼ်းတၼင်းလႃႇ ဝၼ်းၸၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေသိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ်ၶႃႈ ၼႂ်းၽွင်းယၢမ်းလိူၼ် 6 မႂ်ႇ ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ် ၵမ်းတေသပ်းလႅင်းၼႄပၼ်ထႅင်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်လႆႈတီႈ သၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၶႃႈ။ ၵမ်တႅမ်ႈၵေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ ႁူမ်ႈလူၺ်ႈတဵၼ်းႁွမ်ၸဝ်ႈၶုၼ်သိၵျႃးၼေႃႈ တီႈသၢၼ်သူမ်တဵတ်ႉၶႃႈ ပီႈၼွင်ႉႁဝ်းၶႃႈ။ ၶိုၼ်ႈၵႂႃႇပႃႈၼိူဝ် ယူႇၽၢႆႇသၢႆႉမိုဝ်း တီႈသုမ်ႉဢွၼ်ႇဢွၼ်ႇ။ ပေႃးယူႇတၢင်းဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ ၵႂႃႇပုၵ်ႈၸေႃႇလႆႈတီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄးၶႃႈၸၢၼ်ႈပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူး ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းပုၵ်ႈၼႆႉ တုၵ်းယွၼ်းၵၼ်မႃးတင်းၼမ်ၼႆလႄႈ ယွၼ်းပိုတ်ႇၽုၺ်ႇပၼ်ၶႃႈ သျႄးပၼ်ၼမ်ၼမ်ၶႃႈ။ ၼမ်ႉၵႂၢမ်း ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ ၶိူဝ်းတႆး တၢင်းတႅမ်ႈတၢင်းႁွင်ႉၼေႃႈ ၶွင်ပေႃႈထဝ်ႈသၢႆမၢဝ်းၶႃႈ ၸိုဝ်ႈဝႃႈ မၢဝ်းႁၢတ်ႈ ပီႈၼွင်ႉႁဝ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ 062 649 9249။ ၽႂ်ပဵၼ်ႁူဝ်သၢဝ် ၶႂ်ႈယွၼ်းထၢမ်ဢဝ် သၢဝ်ဢွၼ်ႇၵေႃႈမႂ်းထီး ၶႃႈၸၢႆးပဵၼ်မၢဝ်ႇသမ်ႉ ပႆႇယၢမ်ႈမီးၸူး ၸွႆႈထႅမ်ႁႃပၼ်ၶႃႈႁဝ်း ႁႂ်ႈပေႃးမႅၼ်ႈၸႂ် ထုၵ်ႇတႃလူးၵေႃႉၼိုင်ႈ။ ၽႂ်ပဵၼ်ႁူဝ်သၢဝ် ၶႂ်ႈယွၼ်းထၢမ်ဢဝ် သၢဝ်ဢွၼ်ႇၵေႃႈ ပဵၼ်မၢဝ်ႇ သမ်ႉပႆႇယၢမ်ႈမီးၸူး ၸွႆႈထႅမ်ႁႃပၼ်ၶႃႈႁဝ်း ႁႂ်ႈပေႃးမႅၼ်ႈၸႂ်ထုၵ်ႇတႃလူးၵေႃႉၼိုင်ႈ။ တူၺ်းတူၺ်းသေ ယႃႇပေႁႂ်ႈမၼ်းပဵၼ် ၸႃႉမဵဝ်းတီႈယွၼ်းၵႃႈၶိင်းမၼ်းယႂ်ႇၼႃႇ။ ပေႃးၸူးၸႂ်ၶႃႈႁဝ်း ပဵၼ်မၢဝ်ႇႁၢတ်ႇႁိူၼ်းတႄႉ ၶႂ်ႈႁႂ်ႈၺႃးၸႃႉမဵဝ်းယွၼ်းၵႃႈၶိင်းၵႄႇၵႄႇ။ တူၺ်းတူၺ်းသေ ယႃႇပေႁႂ်ႈမၼ်းပဵၼ် ၸႃႉမဵဝ်းတီႈယွၼ်းၵႃႈၶိင်းမၼ်းယႂ်ႇၼႃႇ။ ပေႃးၸူးၸႂ်ၶႃႈႁဝ်း ပဵၼ်မၢဝ်ႇႁၢတ်ႇႁိူၼ်းတႄႉ ၶႂ်ႈႁႂ်ႈၺႃးၸႃႉမဵဝ်းယွၼ်းၵႃႈၶိင်းၵႄႇၵႄႇ။ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်းၸိူင်ႉပိူၼ်ႈ။ ၽႂ်ပဵၼ်ႁူဝ်သၢဝ် ၶႂ်ႈယွၼ်းထၢမ်ဢဝ် သၢဝ်ဢွၼ်ႇၵေႃႈမႂ်းထိင်း။ ၶႃႈၸၢႆးပဵၼ်မၢဝ်ႇ သမ်ႉပႆႇယၢမ်ႈမီးၸူး ၸွႆႈထႅမ်ႁႃပၼ်ၶႃႈႁဝ်း ႁႂ်ႈပေႃးမႅၼ်ႈၸႂ်ထုၵ်ႇတႃလူးၵေႃႉၼိုင်ႈ။ ၽႂ်ပဵၼ်ႁူဝ်သၢဝ် ၶႂ်ႈယွၼ်းထၢမ်ဢဝ် သၢဝ်ဢွၼ်ႇၵေႃႈမႂ်းထိင်း။ ၶႃႈၸၢႆးပဵၼ်မၢဝ်ႇ သမ်ႉပႆႇယၢမ်ႈမီးၸူး ၸွႆႈထႅမ်ႁႃပၼ်ၶႃႈႁဝ်း ႁႂ်ႈပေႃးမႅၼ်ႈၸႂ်ထုၵ်ႇတႃလူးၵေႃႉၼိုင်ႈ။ တူၺ်းတူၺ်းသေ ယႃႇပေႁႂ်ႈမၼ်းပဵၼ် ၸႃႉမဵဝ်းတီႈယွၼ်းၵႃႈၶိင်းမၼ်းယႂ်ႇၼႃႇ။ ပေႃးၸူးၸႂ်ၶႃႈႁဝ်း ပဵၼ်မၢဝ်ႇႁၢတ်ႇႁိူၼ်းတႄႉ ၶႂ်ႈႁႂ်ႈၺႃးၸႃႉမဵဝ်းယွၼ်းၵႃႈၶိင်းၵႄႇၵႄႇ။ တူၺ်းတူၺ်းသေ ယႃႇပေႁႂ်ႈမၼ်းပဵၼ် ၸႃႉမဵဝ်းတီႈယွၼ်းၵႃႈၶိင်းမၼ်းယႂ်ႇၼႃႇ။ ပေႃးၸူးၸႂ်ၶႃႈႁဝ်း ပဵၼ်မၢဝ်ႇႁၢတ်ႇႁိူၼ်းတႄႉ ၶႂ်ႈႁႂ်ႈၺႃးၸႃႉမဵဝ်းယွၼ်းၵႃႈၶိင်းၵႄႇၵႄႇ။ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်းၸိူင်ႉပိူၼ်ႈ။ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်းၸိူင်ႉပိူၼ်ႈ။ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်းၸိူင်ႉပိူၼ်ႈ။ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်းၸိူင်ႉပိူၼ်ႈ။ ဢေႃႈၶႃႈ ၸူမ်းသိူဝ်းတႄႉတႄႉၶႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ် တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ် ၸဝ်ႈၶုၼ်သီႇၵျႃႇ ၶွင်သုင်သွင်လၵ်း သွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇ ၶွင်တႄႉတႄႉ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇတီႈလဵဝ် ၵွပ်ႈပိူဝ်ႈၶွင်မီးၵႃႇထႃႇ မီးဢၸရိယ ၵႃႇထႃႇမီးတၢင်းတူဝ်တႅမ်ႈ ၵႃႇထႃႇမီးတၢင်းတူဝ်ၵျုၵ်ႉတူဝ်မုၼ်းလႄႈ သြႃႇသမႃးတႄႉတႄႉ ၵျုၵ်ႉမုၼ်ပဝ်ႇၵႃႇထႃႇ သၢင်ႈၸႂ်ပၼ် ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်းသေလႄႈ ၸွင်ႇၵႂႃႇလႆႈၽိတ်ႈပၢင်မိူဝ်းဝႆႈပၼ် ႁႂ်ႈလႆႈပုၵ်ႈၸေႃႇၵူဝ်းၵႂၢႆႇ ၼပ်ႉယမ်ၵၼ် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းႁူၺ်ႈၶႆႉသၼ်ၵွင်ၵေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႇဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၵေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇတၢင်းလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ။ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ်ၼၼ်ႉ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃ ႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇလႆႈတီႈၼၼ်ႈ။ ပေႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼႃႇ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ်ၶႃႈ ၼႂ်းၽွင်းယၢမ်းလိူၼ် 6 မႂ်ႇ မီးဝၼ်းၵျႃႇသပတေး ဝၼ်းၽတ်းတီႈ 16၊ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 19၊ ဝၼ်းတၼင်းလႃႇ ဝၼ်းၸၼ်တီႈ 20 ၶႅမ်ႉလီၼႃႇၶႃႈ တႃႇသိုဝ်ႉလူတ်ႉလႃးၵႃးၶီႇၵၼ်။ ပေႃးပဵၼ်ဝၼ်းႁူဝ်ၶဝ်ႈ ၵေႃႈတေပဵၼ်ဝၼ်းၵျႃႇသပတေး ဝၼ်းၽတ်းတီႈ 16။ ဝၼ်းၼၼ်ႉပဵၼ်ဝၼ်းႁူဝ်ၶဝ်ႈၵၢင်ၼႂ်ၼေႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇၶိူင်ႈၸၢၵ်ႈၵၼ်ၶႃႈ။ တႃႇတီႈတေၶၢႆႉတီႈယူႇတီႈၵိၼ်ၵေႃႈ မီးဝၼ်းဢင်းၵႃႇတီႈ 14၊ ၵျႃႇသပတေး ဝၼ်းၽတ်းတီႈ 16၊ တၼင်းၼူၺ်ႇ ဝၼ်းတိတ်ႉတီႈ 19၊ တၼင်းလႃႇ ဝၼ်းၸၼ်တီႈ 20၊ ဢင်းၵႃႇ ဝၼ်းၵၢၼ်းတီႈ 22၊ ဝၼ်းၵၢၼ်းတီႈ 21 လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း ၶၢႆႉတီႈယူႇတီႈၵိၼ်လႄႈ လူင်းၼႃႈၵၢၼ်မႂ်ႇ။ တႃႇလဵင်ႉၸဝ်ႈတီႈၸဝ်ႈတၢင်း ဝၼ်းတီႈ 14၊ ဝၼ်းတီႈ 16၊ ဝၼ်းတီႈ 19၊ ဝၼ်းတီႈ 20၊ 20 လႄႈ 21 လႆႈလီၼႃႇၶႃႈ။ ဢၼ်ၼႆႉ လဵင်ႉၸဝ်ႈတီႈၸဝ်ႈတၢင်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတၢင်းမိူင်းပၢႆးၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈဢေႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇပုၵ်ႈၸေႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ပုၵ်ႈၸေႃႇတီႈၼၼ်ႈ။ ဢမ်ႇၼၼ် တေၵႂႃႇပုၵ်ႈၸေႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပုင်ႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ယဝ်ႉၵေႃႈ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၼေႃႈ။ ဢၼ်လႂ်ဢမ်ႇၸႂ်ႈၸုင်ၵေႃႈ မၢႆတွင်းမွၵ်ႇလႃႈတီႈ ပေႃႈသီသဝႆၼၼ်ႉၶႃႈ။ ၵႂႃႇပုၵ်ႈၸေႃႇလႆႈတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ ၼႂ်းဝဵင်းၶုၼ်ယူမ်း လႆႈယိၼ်းၼေႃႈ ပေႃႈၸေးလေး ႁၢႆလၢႆၵႂႃႇ ပေႃးပဵၼ်ၽၢၵ်ႇလိူၼ်။ ၶွပ်ႈၶုၼ်မုၼ်တၢင်ႇ ၵျေးၸူးယႂ်ႇယႂ်ႇၼမ်ၼမ် တီႈပွင်လႅင်းၼႄပၼ်ၶႃႈ။ ပီႈၼွင်ႉဝဵင်းၶုၼ်ယူမ်း ပုၵ်ႈၸေႃႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွမ်မုၼ်တူၼ်ႈၸႂ်ပၼ် ပီႈၼွင်ႉတၢင်းလမ်းပၢင်း ပီႈၼွင်ႉလမ်းပုၼ်းၶႃႈ ပီႈၼွင်ႉၵဵင်းလၢဝ် ပီႈၼွင်ႉတၢင်းလွႆသၵဵတ်ႇၼေႃႈ။ ၶႂ်ႈယိၼ်းၼမ်ႉၵႂၢမ်းၸၢမ်ၶမ်းဢေႃႈ လႆႈၶႃႈ။ ၵမ်းမႃးႁူပ်ႉၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မွၵ်ႇၸၢမ်ၶမ်း ၸၢႆးဢိူၺ်း ယၢမ်းၼႆႉ မႂ်းပၢႆႈၸၢႆးၵေႃႈ ပွႆႇပႅတ်ႈၸၢႆးၵေႃႈလဵဝ်ၵွႆး။ မၢင်ၵမ်းၵေႃႈ ၸႂ်လဵၵ်ႉၼႃႇ ၵႂႃႇတီႈလႂ်ႁၼ်ငဝ်း ဢေႃႈ ၸိူဝ်းႁဝ်းမူၼ်ႈၸွမ်းၵၼ် တီႈၼႂ်းၸႂ်ၶေႃၶူမ်ၼႃႇယဝ်ႉ။ ဢွၵ်ႇၸႂ်မႃးမၢင်ၵမ်း တမ်းဝႆႉပၼ်ၸႂ်ႁၵ်ႉသေ ၵႂႃႇယူႇတီႈတၢင်းၵႆၵူၼ်း မိူင်းၵူၼ်းတီႈဢၼ်လပ်းသိင်ႇ ၸွင်ႇတေယဵၼ်ၸႂ်ယူႇ ဢေႃႈ တၢင်းႁၵ်ႉပဵၼ်ၶိုၼ်ႈၸႂ် ၸၢၼ်ၶမ်းႁူၺ်ႈၸၢႆးတေယွင်ႈယဝ်ႉ။ သင်ဝႃႈၸၢႆးမီးငိုၼ်းမိူၼ်ပိူၼ်ႈယူႇၼေႃႈ တေလွတ်ႈတၢင်းၵႂၢမ်းသေၼႄၼိူဝ်ႁႃယူႇ လိူဝ်သေၸႂ်ႁၵ်ႉၸၢႆး တွၼ်ႈတႃႇသူၼႆႉ ၸၢႆးႁဝ်းၼႆႉ သမ်ႉဢမ်ႇမီးသင် ၵၢမ်ႇႁၵ်ႉၸၢႆးသူၼႆႉ ႁၵ်ႉတႄႉၵေႃႈလႆႈတၢင်းဢၢႆ ၽၢတ်ႇယၢၼ်မႃးယၢမ်းလဵဝ်ၼႆႉ ယဵၼ်သီဝႆႉတီႈၼႂ်းၸႂ် ၼိုင်ႈသေၸၢမ်ႁူၸႂ် ၵေႃႉလႂ်တေမႃးႁူႉထိုင် လွင်ႈတၢင်းၸၢႆးႁၵ်ႉၸမ်ယူႇၼႆႉ။ သင်ဝႃႈၸၢႆးမီးငိုၼ်းမိူၼ်ပိူၼ်ႈယူႇၼေႃႈ တေလွတ်ႈတၢင်းၵူၼ်းသေလႄႈၼိူဝ်ႁႃယူႇ ၼိူဝ်သေၸႂ်ႁၵ်ႉၸၢႆး တွၼ်ႈတႃႇသူၼႆႉ ၸၢႆးႁဝ်းၼႆႉ သမ်ႉဢမ်ႇမီးသင် ၵၢၼ်ႁၵ်ႉၸၢႆးသူၼႆႉ ႁၵ်ႉတီႈၵေႃႈလႆႈတၢင်းဢၢႆ ၽၢတ်ႇယၢၼ်မႃးယၢမ်းလဵဝ်ၼႆႉ ယဵၼ်သီဝႆႉတီႈၼႂ်းၸႂ် ၼိူဝ်သေၸၢမ်ႁူၸႂ် ၵေႃႉလႂ်တေမႃးႁူႉထိုင် လွင်ႈတၢင်းၸၢႆးႁၵ်ႉၸမ်ယူႇၼႆႉ ၼိူဝ်သေၸၢမ်ႁူၸႂ် ၵေႃႉလႂ်တေမႃးႁူႉထိုင် လွင်ႈတၢင်းၸၢႆးႁၵ်ႉၸမ်ယူႇၼႆႉ။ ဢေႃႈၶႃႈ ၸူမ်းသိူဝ်းတႄႉတႄႉၶႃႈ ၵႃႇရဝႃႉ ၵူမ်ႈၵွမ်ႈ ၼွမ်းဝႆႈ ၶွပ်ႈမုၼ်းၵုၼ်း ၶွပ်ႈၶုၼ်းမုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ်ၶႃႈ။ ပီႈၼွင်ႉဝဵင်းလမ်းပၢင်း မိူဝ်ႈၽုၵ်ႈ တေၵႂႃႇပုၵ်ႈၸေႃႇမႃး တႆးၵၢင်ၶမ်ႈ ၸွင်ႇလႆႈလီပေႃႈၸေးလေး။ ဢူဝ်း မိူဝ်ႈၽုၵ်ႈၼႆႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ပဵၼ်ဝၼ်းၽိတ်ႈပႃး ပီႈၼွင်ႉႁဝ်းၶႃႈၼေႃႈ ၼႂ်းဝဵင်းလမ်းပၢင်း ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ မီးႁႂ်ႈပုၵ်ႈၸေႃႇၵူဝ်းၵႂႆႇတီႈလဵဝ်ၶႃႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်ႇ ႁိမ်းၵဵတ်ႉၵႃး တႃႈရူတ်ႉမေႇထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇၵၼ်ၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ ပေႃးမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 14 ၼႂ်းလိူၼ်ႁူၺ်ႇတီႈ 5 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်း တေပဵၼ်လိူၼ် 6 မႂ်ႇ ၶိုၼ်ႈ 7 ၶမ်ႈ မိူဝ်ႈၽုၵ်ႈပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်းၵႃႇယမူတ်းသႂ် ၸႂ်ၸႅတ်ႈၸၢင်ႇ တေလႆႈၽိတ်ႈပၢင်းဢဝ်တၢင်းလႅင်း ပၢၼ်ၶေႃႈဢေႃးဝႃႇတ ပုတ်ႉထ ၵေႃးတမ ၽြႃးၵဵဝ်ႇၸႃး ထွမ်ႇယိၼ်းႁၢပ်ႇၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈပိၼ်ႇၸသီႇလႁႃႈပႃး ၸွမ်းၵၼ် ၼႂ်းဝၼ်းလိူၼ် 6 မႂ်ႇ 8 ၶမ်ႈ ပဵၼ်ဝၼ်းပွၵ်ႉတႃႇႁူး ဝၼ်းပုတ်ႉတီႈ 15 ၼၼ်ႉၼေႃႈ။ ၵူၺ်းၼႃႇ မိူဝ်ႈၽုၵ်ႈပဵၼ်ဝၼ်းၽိတ်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၼၵႃးၶမ်း ၵေႃႉလႂ်ၽူႈလႂ် ပႃးလႂ် တီႈၵိူတ်ႇပီငူးယႂ်ႇ ၼၵႃးၶမ်း ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၵဵင်းမႆႇ တူင်ႇဝဵင်းၸႄႈဝဵင်းမိူင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၶႃႈ။ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် တီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း ပုၵ်ႈၸေႃႇတီႈၵျွင်းဝတ်ႉၽြႃးသိင် ႁိမ်းပၢၵ်ႇၽၵ်းတူ ၶဝ်ႈဢွၵ်ႇဝၢင်းၵျွင်းၼႆႉၼေႃႈ။ တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၵေႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်ၽႄၸပ်းတဵၼ်းတႆႈ ႁႂ်ႈဢဝ်လႅမ်ၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵူဝ်းၵႂႆႇတႆႈၵၢင်ၼႂ်လႆႈၵၢင်ၶမ်ႈလီ ပေႃးၵၢင်ၼႂ်ဢွၼ်တၢင်း 9 မူင်းၵၢင်ၼႂ် ပေႃးၵၢင်ၶမ်ႈ တေဢဝ် 7 မူင်းၵႂႃႇမိၼိတ်ႉၶႃႈၼေႃႈ။ ဢဝ်ၽႆးၸပ်းတဵၼ်းတႆႈ တဵတ်ႈတေသုၼ်ႇတေသဵင်ႈ လၢႆမူင်း ဢမ်ႇပဵၼ်သင်ၶႃႈ။ ၵူၺ်းၼႃႇဝႃႈ ဝၼ်းဢၢင်ႇၵႃႇ ပႅၵ်ႉသမ်ႉဝႃႈ ပဵၼ်ဝၼ်းထုၼ်းသေတႃႉၼႆၵေႃႈ ၶိုဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၽူင်းၼႃႇလီႇ လူတ်ႉလႃးၵႃး ၶီႇၸၢၵ်ႈထႆၸၢၵ်ႈယဵပ်ႉၶူဝ် ပိူၼ်ႈလႄႇၵၼ်လႃႈလႃႈ။ ပီႈၼွင်ႉႁဝ်းၶႃႈ ၽႂ်လႂ်တေႁဵတ်း ဢမ်ႇလႆႈႁၢမ်ႈသီႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၾႆးထႅင်ႈ ဢမ်ႇလီတေၸႃႉႁဵတ်းမေးယႃႈ ၶႂၢၵ်ႈသွင်ႇၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ်ႇ ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်ႇ မေႃႈၶဝ်ႈမေႃႈၽၵ်း ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၸဝ်ႈမိူင်း ဢမ်ႇလီတေၸႃႉဢၢပ်ႈဢႃႇၼႃႇ လႅၵ်ႈလၢႆႈဢႃႇၼႃႇ ဢမ်ႇလီႁဵတ်းၶႃႈၼေႃႈ။ ပူႇၵႄႇပူႇၵၢင်ႉ ဢုၵ်ႉၵထႁူဝ်ပူဝ်ႇၼႃႇ လႅၵ်ႈလၢႆႈဢႃႇၼႃႇ မၼ်းတေပႃးဢဝ်ၼႃႈဝၢၼ်ႈ မုၵ်ႉၸုမ်းယုပ်ႈယွမ်းၵႂႃႇ ဢမ်ႇလီႁဵတ်းလွင်ႈၼႆႉ ငိူင်ႉဝႄႈၼေႃႈ။ ၽီၵိၼ်ၵႂၢႆးၶႃႈ မိူဝ်ႈၽုၵ်ႈ ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်ၵေႃႈ ပႆႇလီၶႃႈ။ ၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ငေႃႉၶူၼ်ႁူဝ် ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ။ ပီႈၼွင်ႉတၢင်းမိူင်းတႆးၼေႃႈ တႆးဝၼ်းလဵဝ်ၵၼ်ၶႃႈ။ ၵူၺ်းၼႃႇ ယႃႇပေလႆႈၵၢတ်ႇလႆႈၵျႃႉၵေႃႈ လိူၼ် 6 မူၼ်း ပွၵ်ႈတႃႇႁူး ဝၼ်းပုတ်ႉ တီႈ 22 ၼၼ်ႉၼေႃႈ။ တၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၼႆၵေႃႈ ၵပ်းသိုပ်ႇပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉ လႆႈတီႈလၢင်းၶိူဝ်း တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ လႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၵူဝ်းၵႆႇ လႆႈတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈ တေၸႃႉသိုဝ်ႉသတ်းလဵင်ႉ လႆႈလီၵူႈသမ်ႇၵူႈလွင်ႈ ငိူင်ႉဝႄႈၵႂၢႆးမဵဝ်းလဵဝ် တၢင်းႁိူင်း ပိုင်ႈသႂ်ႇၽႃႈ တီႈသႅင်ႇၶီႈတူၵ်းသႂ်ႇၼင် ပၢတ်ႇ 66 ပၼ်ႇၶိုၼ်ႈ ဢၵျူဝ်းၼမ်ႉတွၼ်း တီႈပဵၼ်မင်ႇၵလႃႇ ႁဝ်းတေလီသေဢွၼ်တွၼ်းသေၵဝ်ႇ။ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းၶႃႈ။ ၶိင်ႇၼႃႇလီႇ ၵွင်းမူင်းယၢမ်းမျၢတ်ႈ ၶီႈတူၵ်းသႂ်ႇၼင် ပၢတ်ႇ 9 ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈၵၢၼ်တၢင်းသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ။ ယုၵ်ႉၸိုဝ်ႈဝႃႈ သီႇတိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇၶၢႆႉ တီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် လႆႈလီမိူဝ်ႈၽုၵ်ႈၶႃႈ။ ပဵၼ်ဝၼ်းၵုင်ႇယႂ်ႇၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၵုင်ႇမုၼ်ႁဝ်း တေႁိူင်းပိုင်ႈသႂ်ၵႂႃႇၼႃႈ ဢဝ်တၢင်းႁိူင်းပိုင်ႈသႂ်မႃး ဢုပ်ႉပိူင်ႇတူဝ်ၸဝ်ႈၵဝ်ႇ ၼႃႈႁိူၼ်းၼႃႈၵၢၼ် ႁႂ်ႈၶိုၼ်ႈယႂ်ႇမၢၵ်ႈမီး သူးတွင်းတိူင်ႇတေႃႇၼႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် မိူဝ်ႈၽုၵ်ႈၼေႃႈ။ မိူဝ်ႈၽုၵ်ႈ သၢႆၶူၼ်ႁူဝ်လႆႈလီၶႃႈ။ တႃႇတီႈတေမင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈဢွၼ်တၢင်း ၵၢင်ဝၼ်းတဵင်ႈ မိူဝ်ႈၽုၵ်ႈလႆႈလီၼႃႇ ပီႈၼွင်ႉႁဝ်းၶႃႈ။ သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီး တေၸွမ်းမႃး ဢမ်ႇၼမ်ၵေႃႈဢေႇ မၼ်းပဵၼ်ၼင်ႇၼႆၶႃႈ။ တီႈလႆႈတႄႇၵၼ် ၼႂ်းဝၼ်းမိူဝ်ႈၽုၵ်ႈ ၵွပ်ႈပိူဝ်ႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ပဵၼ်ၼင်ႇၼႆၶႃႈ။ သူးတွင်းတိူင်ႇတေႃႇၼႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဝ်ႈလႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီးသေလႄႈ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ် လိူင်ႈတိူင်ႇၵၢဝ်ႇ လွင်ႈလႂ်သၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း ၸဝ်ႈလႆႈႁူပ်ႉထူပ်းထိုၵ်ႇၺႃးသေလႄႈ လႆႈႁူပ်ႉထူပ်းထိုၵ်ႇၺႃး ၶႅၼ်းတေႃႈလႆႈၸၢမ်း ၶႅၼ်းတေႃႈလႆႈၸႂ်ႉ ၵူႈၸၢတ်ႈၵူႈပၢၼ်သေလႄႈ မီးလုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇမၢၵ်ႈမီးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃးသျႃးမႃး မျႃးသျႃးမျႃး မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။